ၵၢၼ်ငၢၼ်း ပုတ်ႉထၽႃႇသႃႇၶဝ် ႁႂ်ႈယိပ်းတီႈႁဵတ်းသၢင်ႈႁၢင်ႈပွင်ၼႆႉ မီးၼိုင်ႈ တႃႇၼ၊ သွင် သီႇလ၊ သၢမ် သမထၽႃႇဝၼႃႇ၊ သီႇ ဝိပသ်သၼႃႇၽႃႇဝၼႃႇၼႆႉ။ ဝိပသ်သၼႃႇၽႃႇဝၼႃႇၼႆႉ ပဵၼ်ယဝ်ႉ ဢၼ်တူဝ်မၼ်း မီးဝႆႉၵၢၼ်သီႇၵၢၼ်၊ ၵၢၼ်ၵုသူဝ်ႇ တၢင်းလီၵွင်းမူးၵုသူဝ်ႇၼႆႉ လိူဝ်သီႇၵၢၼ်ၼႆႉ ဢမ်ႇၸၢင်ႈသင်ႁဵတ်းထႅင်ႈၼႆႉ။ ၼႆႉ ၵၢၼ်သီႇၵၢၼ်ၼႆႉ ဢၼ်လႂ်ငၢႆႈ ဢၼ်လႂ်ယၢပ်ႇၼႆႉ တႃႇၼၼႆႉ ယၢပ်ႇသေသီႇလ၊ သီႇလ ယၢပ်ႇသေသမထၽႃႇဝၼႃႇ၊ သမထၽႃႇဝၼႃႇ သမ်ႉယၢပ်ႇသေဝိပသ်သၼႃႇၽႃႇဝၼႃႇ။ ဝိပသ်သၼႃႇၽႃႇဝၼႃႇၼႆႉ ငၢႆႈသေၶဝ်မူတ်းမူတ်းဝႃႈၼႆ။ ၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးဢွၵ်ႇမူတ်းလႄႈ ၼႆမႃးၼင်ႇၼႆ။ งานของชาวพุทธนั้นมีอะไรบ้าง งานของชาวพุทธนั้นมีทาน ศีล สมถภาวนา และวิปัสสนาภาวนา สี่อย่าง แต่ทีนี้ในงานที่จะต้องทำในเรื่องของทาน ศีล สมถภาวนา และวิปัสสนานั้น พระพุทธองค์ตรัสว่าการให้ทานน่ะยากกว่าเพื่อนนะ การรักษาศีลง่ายกว่าการให้ทาน การเจริญสมถะง่ายกว่าการรักษาศีล แต่การเจริญวิปัสสนากรรมฐานนั้นง่ายกว่าอย่างอื่นทั้งหมด လွင်ႈတႃႇၼယၢပ်ႇ ဢၼ်ဝႃႈၼၼ်ႉၼႆႉ တီႈလၢတ်ႈၼႄမိူဝ်ႈၼႆႉၼႃႇ တႃႇၼႁဝ်းဢမ်ႇႁေႃးဢမ်ႇလၢတ်ႈ တေပွၵ်ႈ ၸဝ်ႈၵမ်ႇမထၢၼ်းၶဝ်ၼႆႉ ၵမ်ႇမထၢၼ်းၶဝ်ၼႆႉ ႁေႃးလူၺ်ႈဝိပသ်သၼႃႇၽႃႇဝၼႃႇသေ တႃႇၼၼႆႉ သမ်ႉဢမ်ႇလၢတ်ႈၶိုၼ်းမႃးသေပွၵ်ႈ ၼႆ ပိူၼ်ႈဝႃႈၼႆၶဝ်ၼႃႇ တီႈလၢတ်ႈၼႄတႃႇၼမႃးၼႂ်း သုတ်ႉတၼ်ႇတၼိၵႄႇ သုတ်ႉတၼ်ႇတၼိၵႄႇ သုတ်ႉတၼ်ႇတီႈၼႃႈ တူဝ်ၸဝ်ႈႁေႃးဢွၵ်ႇမွၵ်ႇလၢတ်ႈမႃးဝႃႈ တႁတေႃး ဝိသုတ်ႉထိယႃႇ ပရိၵ်ႉၵႁတေႃး ၼ ဝိသုတ်ႉသတိ ၼႆႉ ပရိၵ်ႉၵႁတေႃး ဝိသုတ်ႉသတိ ၼႆႉ တႃႇၼတေႃး ၼ ဝိသုတ်ႉသတိ ၼႆႉ သွင်ၵူႈၼိုင်ႈၼႆႉၼႃႇ။ လၢတ်ႈၼႄသွင်ၵူႈၼႆႉၵွၼ်ႇ။ တႁတေႃး ၼ ဝိသုတ်ႉသတိ ၼႆႉ ပရိၵ်ႉၵႁတေႃး ဝိသုတ်ႉသတိ ဢၼ်ဝႃႈၼၼ်ႉၼႆႉ တႁတေႃး တႃႇၼႁဝ်းၼၼ်ႉ ၼ ဝိသုတ်ႉသတိ ပဵၼ်ၵႃႈမူ ၵႃႈၵႆႇ ၵႃႈပဵတ်း ၵႃႈၵွင်ႈ ၵႃႈၵၢင်ႇ ၵႃႈပူ ၵႃႈပႃ ၵႃႈယႃႈမိုဝ်းယႃႈမဝ်း ၵႃႈလဝ်ႈ ၵႃႈပဵၼ်ၵၢၼ်ဢမ်ႇလီ ၶူဝ်းၶွင်ဢၼ်ဢမ်ႇလီ တင်းသဵင်ႈၸိူဝ်းၼၼ်ႉၵေႃႈ လႆႈၵႂႃႇသိုဝ်ႉသၢႆႈလၢႆႈဢွၵ်ႇႁေလႄႈ မႃးၵႃႉၶၢႆႁေလႄႈ လႆႈမႃးပဵၼ်ၸိူဝ်းၶူဝ်းၶွင် ဢုတ်ႉၸႃႇငိုၼ်းၶမ်းၸိူဝ်းၼႆႉ ၼၼ်ႉႁွင်ႉဝႃႈ တႃႇၼ ဢမ်ႇၸိုၼ်ႈဢမ်ႇပွတ်ႇဢမ်ႇမူၼ်ႈၸႂ် ဢထမ်ႇမိယရထႃႇၼႆႉ လႆႈမႃးၸွမ်းဢမ်ႇမႅၼ်ႈမၢၼ်ႇသဵၼ်ႈတၢင်းတြႃးၼႆႉ ၼႆႉတႃႇၼ ဢမ်ႇမူၼ်ႈပွတ်ႇမူၼ်ႈၸႂ်ၼႆႉ ပရိၵ်ႉၵႁတေႃး ဝိသုတ်ႉသတိၼႆႉ ပေႃးတႃႇၼႁဝ်းဢမ်ႇၸိုၼ်ႈပွတ်ႇမူၼ်ႈၸႂ် ႁဝ်းသမ်ႉလႆႈၵႂႃႇလူႇၺႃးတၢႆၺႃး မိူၼ်ၸိူင်ႉဢရိယႃႇၶဝ်ၸဝ်ႈၸိူဝ်းၼၼ်ႉၼႆဢေႃႈ။ သိၼ်သီႇလသိၵ်ႉၶႃႇ ပုၵ်ႉၵူဝ်ႇၸိုၼ်ႈပွတ်ႇမူၼ်ႈၸႂ် ၼႆႉ သီႇလဝိသုတ်ႉထိ ၸိတ်ႉတဝိသုတ်ႉထိ ပိၺ်ႇၺႃႇဝိသုတ်ႉထိ ဝိသုတ်ႉထိသၢမ်ပိူင်သၢမ်ပႃး မႃးပျေႉၸုင်ႇတဵမ်ထူၼ်ႈလႄႈ ၸဝ်ႈပုၵ်ႉၵူဝ်ႇၵေႃႉၼၼ်ႉၼႆၵေႃႈ ဢၼ်ၼႆႉ သဵင်ႈႁူင်ႇၵုင်ႇထၵူဝ်း ၵျေးၸူးမၼ်း ပေႃးယႂ်ႇၼမ်ၵႃႈႁိုဝ်ၼိုင်ႈၼႆႉ ႁဵတ်းသင်မၼ်းယႂ်ႇၼမ်လႃႇၼႆႉ တႃႇၼၼႆႉ မိူၼ်ၼင်ႇၸိူဝ်ႉၽၼ်းၶဝ်ဝႃႈၼႆႉၼႃႇ ႁႂ်ႈပေႃးႁူႉဝႆႉၼႆႉ။ ทีนี้ ในสุตตันตนิกาย ในพระสูตรนั้น พระพุทธองค์ได้ตรัสไว้เป็นบาลีอยู่สองท่อน ว่า ทาหะโต นะ วิสุทธิยา ปริคหะโต หะโต วิสุทธิสติ เนาะ แล้วก็มีอีกคู่หนึ่งนะ ทาหะโต วิสุทธิยา นะ แล้วก็ บริคหะโต วิสุทธิสติ อะไรเนี่ยต่อไปนะ ผมจำไม่หมด ซึ่งมีความหมายว่า การให้ทาน ถ้าทานที่จะนำไปให้นั้น ได้มาโดยความไม่บริสุทธิ์ เช่นไปฆ่าเขามา ไปลักเขามา ไปฉกชิงเขามา ไปหลอกลวงเขามา ไปค้าขายของมึนเมาแล้วเอาทรัพย์อันนั้นมาบริจาคทาน ทรัพย์อันนั้นเมื่อได้มาบริจาคทานแล้ว ถ้าหากว่าได้บริจาคทานกับพระผู้บริสุทธิ์ ผลของทานนั้นก็มีอยู่นะ มีอานิสงส์อยู่ แต่อานิสงส์นั้นไม่เต็มที่ แต่ถ้าไปบริจาคทานกับผู้รับที่ไม่บริสุทธิ์แล้วก็ไม่ได้ผลอะไรเนาะ ได้ผลน้อย อันนี้อันที่หนึ่ง တႃႇၼၼႆႉ ဢမ်ႇၸိုၼ်ႈပွတ်ႇမူတ်းသႂ် ဢရုၶႃႇ ဢမ်ႇၸိုၼ်ႈပွတ်ႇမူတ်းသႂ်ၼႆႉ မိူၼ်ၼင်ႇႁိုဝ်ၼႆႉ မိူၼ်ၸိူဝ်ႉၽၼ်းၶဝ်ႈဝၢၼ်ႇႁဝ်းၼၼ်ႉ ၶဝ်ႈလိပ်း ၶဝ်ႈသႃး ၶဝ်ႈၽၢင် ၶဝ်ႈယၢမ်းၽၢႆႇယၢမ်းၽူၼ် ၸိူဝ်ႉၽၼ်းၶဝ်ႈဝၢၼ်ႇၼၼ်ႉ မိူၼ်ၼင်ႇၼၼ်ၼႃႇ။ ၵမ်းၼႆႉ ဢမ်ႇ တီႈလိၼ်ၼႆႉ ၵႂႃႇၺႃးတီႈလိၼ်လီလူင်ထၢၼ်ႇလႂ်သေတႃႉၵေႃႈ ပေႃးၸိူဝ်ႉၶဝ်ႈဝၢၼ်ႇၼၼ်ႉ ဢမ်ႇလီ ပေႃးၼႆၸိုင် တႃႇတေဢွၵ်ႇမႃးပဵၼ်တူၼ်ႈပဵၼ်တေႃႇ ပဵၼ်ႁူင်းလီလီငၢမ်းငၢမ်း ဢမ်ႇပဵၼ်လႆႈၼႆၼႆႉၼႃႇ။ ပေႃးဝႃႈတႃႇၼ ဢမ်ႇၸိုၼ်ႈဢမ်ႇပွတ်ႇ ဢမ်ႇမူတ်းဢမ်ႇသႂ်ယဝ်ႉၼႆ မိူၼ်ၼင်ႇၸိူဝ်ႉၽၼ်းၶဝ်ႈဝၢၼ်ႇလိပ်းၼၼ်ႉယဝ်ႉၼႆ ဢလူႇၶၢမ်ႇပုၵ်ႉၵူဝ်ႇၼႆႉ မိူၼ်ၼင်ႇၼင်လိၼ်ၼႆ။ ทีนี้ ทานที่ไม่บริสุทธิ์นั้นน่ะ ถ้าอุปมาเหมือนอะไร เหมือนกับเมล็ดพันธุ์ข้าวที่มันมีเม็ดลีบ เม็ดเป็นแมงเจาะแมงกินเนอะ ไม่สมบูรณ์ เมื่อเวลาเอาไปหว่าน ถ้าหากว่าผู้รับ คืออาจเป็นพระอริยะเจ้าอย่างนี้ ก็เหมือนเม็ดข้าวหว่านที่มันไม่สมบูรณ์ แต่ไปหว่านลงในนาที่ดินดี ดินอุดมสมบูรณ์ มันก็งอกได้ไม่มากเท่าไหร่นะ แต่ถ้าไปหว่านบนดินที่ยิ่งไม่อุดมสมบูรณ์ มันก็ยิ่งจะไม่งอกเลย ไม่ให้ผลอะไรเลย อันนี้คือความที่ทานไม่บริสุทธิ์ แต่ว่าได้ถวายกับผู้บริสุทธิ์เนาะ เป็นอย่างนี้ อานิสงส์ของมัน ၵမ်းၼႆႉ တႃႇၼတေႃး ဝိသုတ်ႉထိယႃႇၼႆႉ ပတိၵႃႇႁတေႃး ၼ ဝိသုတ်ႉထိ ၼႆႉၼႃႇ။ တႃႇၼဢၼ်ၼၼ်ႉ ပဵၼ်ႁဵတ်းယၢပ်ႇႁႃယၢပ်ႇႁႃမႃး ၼႂ်းတိၼ်ၼႂ်းမိုဝ်း ၵႃႉဢဝ်သိုဝ်ႈသိုဝ်ႈယူဝ်းယူဝ်း ႁဵတ်းဢွၵ်ႇမႃး ၼႂ်းႁႆႈၼႂ်းသူၼ်ၼႂ်းၼႃး ၼႂ်းတိၼ်ၼႂ်းမိုဝ်းႁဝ်းသေ ၵႃႈၸၢင်ႈၵႃႈငႃႇႁဝ်းသေ လႆႈဢွၵ်ႇမႃး။ တႃႇၼၼၼ်ႉၼႃႇ တႃႇၼ ၸိၼ်ႉၸိၼ်ႉပွတ်ႇပွတ်ႇ မူတ်းမူတ်းၸႂ်ၸႂ် ထမ်ႇမိယႃႇရထ လႄႈ ၸွမ်းမႃးတြႃးၵျၢမ်းၵၢၼ် ၽြႃးပဵၼ်ၸဝ်ႈၼႆႉ ပတိၵႃႇႁတေႃး ဝိသုတ်ႉထိၼႆႉ ၵေႃႉဢၼ်ပႂ်ႉႁပ်ႉၶၢမ်ႇ ဢလူႇၶၢမ်ႇပုၵ်ႉၵူဝ်ႇၼၼ်ႉ ၶႃႈ ဢမ်ႇၸိုၼ်ႈပွတ်ႇ ဢမ်ႇမူတ်းဢမ်ႇသႂ်ၼႆႉၼႃႇ ဢမ်ႇၸိုၼ်ႈပွတ်ႇ ဢမ်ႇမူတ်းဢမ်ႇသႂ်။ တႃႇၼႁဝ်းၼၼ်ႉၼႆႉ မိူၼ်ၼင်ႇၸိူဝ်ႉၽၼ်းၶဝ်ႈဝၢၼ်ႇ မၢၵ်ႈလီၼႃႇယဝ်ႉၼႆႉ မၢၵ်ႈလီၼႃႇ တဵမ်လီၼႃႇ ၼႃႇ သႃႇၵေႃႉဢမ်ႇသႃႇ ဢမ်ႇလီဢမ်ႇၽႃႇသင်ၼႆႉ ၶဝ်ႈဝၢၼ်ႇၼၼ်ႉ။ ၵမ်းၼႆႉ လိၼ်ၼၼ်ႉ သမ်ႉၸႂ်ႈလိၼ် သမ်ႉလႆႈၵႂႃႇပုၵ်ႇၺႃးတီႈလိၼ်လွၵ်ႇၼႆႉ တႆးဝႃႈ လိၼ်လွၵ်ႇ လိၼ်ဢမ်ႇဢွၵ်ႇယိူဝ်ႇၼၼ်ႉၼႃႇ တီႈလိၼ်ဢမ်ႇမီးယိူဝ်ႇမီးယႃႈၼၼ်ႉ သမ်ႉလႆႈၵႂႃႇပုၵ်ႇၺႃးတီႈၼၼ်ႈ တီႈလိၼ်လွၵ်ႇ လိၼ်လႅင် ၸႂ်ႁၵ်ႉၸႂ်ႁိင်း ဢမ်ႇမီးယူႇၼႃႇ ၸွမ်းႁူၺ်ႈၸွမ်းလွႆ ၸွမ်းထိူၼ်ႇၸွမ်းၶိူဝ်း လိၼ်မီးၼၼ်ႉၼႃႇ တီႈလိၼ်ဢမ်ႇမီးယိူဝ်ႇမီးယႃႈၼၼ်ႉ ဢမ်ႇ လႆႈၵႂႃႇပုၵ်ႇၺႃးၸိူင်ႉၼၼ်ၼႆႉ ပေႃးပုၵ်ႇၺႃးၸိူင်ႉၼၼ်ၼႃႇ တႃႇၶဝ်ႈၼၼ်ႉၼႃႇ တေဢွၵ်ႇမႃးလီလီငၢမ်းငၢမ်းၼႆၵေႃႈ ဢမ်ႇပဵၼ်လႆႈ ႁဵတ်းသင်မၼ်းပဵၼ်လႆႈလႃႇၼႆ ၵွပ်ႈပိူဝ်ႈ ၸိူဝ်ႉၽၼ်းၶဝ်ႈဝၢၼ်ႇလီ တီႈလိၼ်သမ်ႉဢမ်ႇလီၼႆၵေႃႈ တႃႇတေလႆႈပုၼ်ႈၽွၼ်းတၢင်းလီ ၵျေးၸူး လႆႈၶဝ်ႈပိူၵ်ႇယႂ်ႇယႂ်ႇၼမ်ၼမ် ဢမ်ႇပဵၼ်လႆႈ။ อันที่สองนั้น ทานะโต วิสุทธิยา ปาริคคหะโต นะ วิสุทธิสติ เนาะ ทานประเภทที่สองนั้น ได้แก่ผู้ที่ได้ของที่จะเอามาทำทานนั้นได้มาโดยบริสุทธิ์ ได้นำมาโดยยากลำบาก แต่เมื่อเอาไปบริจาคทานบริจาคนั้น ผู้รับกลับเป็นผู้ที่ไม่บริสุทธิ์ อุปมาก็เหมือนเม็ดพันธุ์ข้าวดีอุดมสมบูรณ์ แต่เอาไปหว่านลงในนาที่ดินไม่ดี หลวงพ่อว่าดินลอก คือดินที่มันไม่มีหญ้าขึ้นเลยน่ะ มันโล้นเตียนอยู่อย่างนั้นน่ะ เมื่อเอาไปหว่านลงในดินที่ไม่ดีอย่างนั้น มันก็ไม่งอก ไม่เจริญงอกงาม ไม่สมบูรณ์ ผลของทานนั้นก็น้อย ၼၼ်ႉၵေႃႈ သွင်ဢၼ်ၼၼ်ႉၼႆႉ ပေႃးဝႃႈႁဝ်းၵႂႃႇၽုၵ်ႇၺႃးယဝ်ႉၼႆၸိုင် ပေႃးလႆႈၶိုၼ်းၸိူဝ်ႉၶဝ်ႈဝၢၼ်ႇႁဝ်းလီၼႃႇယဝ်ႉၼႃႇ၊ ပေႃးဢမ်ႇၸၢင်ႈထုၵ်ႇမႃးၼႆ သုမ်းပႃးၸိူဝ်ႉၶဝ်ႈဝၢၼ်ႇၼႆႉ ၼႆႉသွင်ဢၼ်ၼႆႉ ဢၼ်တႃႇၼႁဝ်း ဢမ်ႇၸိုၼ်ႈပွတ်ႇ ဢမ်ႇမူတ်းဢမ်ႇသႂ်၊ ဢၼ်ထမ်းဢလူႇၶၢမ်ႇပုၵ်ႉၵူဝ်ႇ ဢမ်ႇၸိုၼ်ႈဢမ်ႇပွတ်ႇ ဢမ်ႇမူတ်းဢမ်ႇသႂ်၊ တြႃးသွင်ဢၼ်ၼႆႉၼႆႉ ၸၢင်ႈသုမ်းၸိူဝ်ႉၽၼ်းၶဝ်ႈဝၢၼ်ႇၼႆႉ။ ดังนั้นการให้ทานทั้งสองอย่างที่ว่ามานี้น่ะ อันหนึ่งเมล็ดพันธุ์ไม่สมบูรณ์ แต่นาสมบูรณ์ อันนี้ก็จะเสียเมล็ดพันธุ์ไปเปล่าๆ อีกอันหนึ่งเมล็ดพันธุ์สมบูรณ์ดี แต่ว่านาข้าวไม่สมบูรณ์ คือผู้รับไม่สมบูรณ์ไม่บริสุทธิ์ อันนั้นเมล็ดพันธุ์ข้าวก็จะสูญเสียเปล่าๆ เนาะ ไม่ได้ผล ไม่ออกงอกออกเงย ไม่ได้เก็บเกี่ยวผลเนาะ တႃႇၼတေႃး ၼ ဝိသုတ်ႉထတိ ၼႆႉ ပတိၵႃႇႁတေႃး ၼ ဝိသုတ်ႉထတိ ၼႆႉ တႃႇၼႁဝ်းၼၼ်ႉ ႁႂ်ႈႁဵတ်းလႆႈမႃး ၵႃႈမူ ၵႃႈၵႆႇ ၵႃႈပဵတ်း ၵႃႈပူ ၵႃႈပႃ ၵႃႈလဝ်ႈ ၵႃႈယႃႈ ႁႂ်ႈလႆႈမႃး တႃႇၼၼၼ်ႉ ဢမ်ႇၸိုၼ်ႈဢမ်ႇပွတ်ႇမူတ်းသႂ် လၵ်ႉဢဝ်လွမ်ဢဝ်ပဵတ်းဢဝ်လီငဝ် ႁႂ်ႈလႆႈမႃးၼႆႉ။ ၵမ်းၼႆႉ ဢလူႇၶၢမ်ႇပုၵ်ႉၵူဝ်ႇၼႆႉသမ်ႉ ၼ ဝိသုတ်ႉထတိ ၼႆႉ သီႇလ သိၼ်ပွတ်ႇၶဝ်သမ်ႉ မူတ်းဢမ်ႇသႂ် ယႃႇႁၢၼ်းတုၵ်ႉသီႇလလူင် ယႃႇႁၢၼ်းတုၵ်ႉပရႃႇၸိၵလူင် ၵူၼ်းႁိူၼ်းတုၵ်ႉသီႇလ ၵူၼ်းႁိူၼ်းဢမ်ႇမီးသိၼ်လဝ်ႈသိၼ်ၽၢင်လူင် ယႃႇႁၢၼ်းၼႃႇ သိၼ်ၵဝ်ႇသိၼ်သဝ်းသိၼ်မွင် ထုၵ်ႇသဵင်ႈဢထိၸိၵ်ႈဢပႃႇလူင် ၵူၼ်းႁိူၼ်းမီးသိၼ်သီႇလ ၼိုင်ႈသိၼ်သွင်သိၼ် သိၼ်ဢမ်ႇၸဵမ်ဢမ်ႇထူၼ်ႈသင်ၼႆၼၼ်ႉ ၼၼ်ႉႁွင်ႉဝႃႈ ၼ ဝိသုတ်ႉထတိ ပုၵ်ႉၵူဝ်ႇၵေႃႈ ဢမ်ႇၸိုၼ်ႈပွတ်ႇမူတ်းသႂ် တႃႇၼႁဝ်းၼၼ်ႉၵေႃႈ သမ်ႉႁဵတ်းႁႃလႆႈမႃး ဢမ်ႇၸိၼ်ႇပွတ်ႇ ဢမ်ႇမူတ်း ဢမ်ႇၸႂ်ႈ ဢဝ်မႃးၵႃႈမူၵႃႈပႆႇ ၵႃႈပဵတ်းၵႃႈပႃၼႆႉ လိၼ်ၵေႃႈပဵၼ်လိၼ်လွၵ်ႇ လိၼ်လႅင် လိၼ်မီးယိူဝ်ႈမီးယႃႈ ၸႄႈၽၼ်းၶဝ်ဝႃႈၼႃႇ သမ်ႉလိပ်းသမ်ႉၽၢင်းၼႆ ၵႂႃႇၺႃးၵၼ်ၼႆ ၼႆႉၵေႃႈ တႃႇတေလႆႈမႃးၶဝ်ႈပိူၵ်ႇ ၼမ်ၼမ်ယႂ်ႇၼမ်ၼမ် ပဵၼ်လႆႈၼႆႉ။ ทีนี้ ทานะโต นะวิสุทธิยา ปริคคหโต นะวิสุทธิสติ เนาะ หมายความว่า ของทานที่ได้มานั้นก็ได้มาโดยไม่บริสุทธิ์ ฆ่ามา ฟันมา ลักฉกชิงวิ่งเอามา หลอกลวงเอามาอย่างนั้น แล้วก็ได้ไปถวายกับผู้รับที่ไม่บริสุทธิ์ ผู้รับที่ไม่บริสุทธิ์ได้แก่ ถ้าเป็นพระเจ้าพระสงฆ์ก็พระที่ผิดอาบัติ เป็นพระทุศีลผิดอาบัติปาราชิก ผิดอาบัติสังฆาทิเสส หรือถ้าเป็นผู้คน เป็นมนุษย์ เป็นบุคคลก็เป็นบุคคลที่ทุศีล หรือมีศีลด่างพร้อย ศีลห้าข้อด่างพร้อยไปเสียสามสี่ข้อ อะไรต่างๆ เหล่านี้ เป็นผู้ทุศีลอย่างนั้น เมื่อเอาไปบริจาคทาน มันก็เหมือนกับข้าวที่เมล็ดลีบ แล้วไปหว่านบนนาที่ดินมันเป็นดินที่หญ้าไม่ขึ้นน่ะ ดินไม่ดีอ่ะ มันก็ย่อมจะได้ผลที่จะให้เก็บเกี่ยวน้อยมาก หรือแทบจะไม่ได้เลย ၼႆႉ လွင်ႈလႄႈ ပုၵ်ႉၵူဝ်ႇသိၼ်ၵေႃႈ ဢလူဝ်ႇၶၢမ်ႇပုၵ်ႉၵူဝ်ႇၵေႃႈ ဢမ်ႇမီးသိၼ်၊ တႃႇၼၵေႃႈ ဢမ်ႇၸႂ်ႈၼႃႇ ပေႃးဢမ်ႇမူတ်းဢမ်ႇသႂ် ၼႆႉ သၢမ်ဢၼ်ၼၼ်ႉၼႃႇ။ ၵမ်းၼႆႉ တႃႇၼတေႃး ဝိသုတ်ႉထိယႃႇ ၼႆႉ ပရိၵ်ႉၵႁတေႃး ဝိသုတ်ႉသတိ ၼႆႉ ၽြႃးပဵၼ်ၸဝ်ႈမႃးၼႆႉထႅင်ႈၼႃႇ။ တႃႇၼတေႃး ဝိသုတ်ႉထိယႃႇ တႃႇၼႁဝ်းၼၼ်ႉၵေႃႈ ႁဵတ်းဢဝ်လႆႈမႃး ၼႂ်းတိၼ်ၼႂ်းမိုဝ်း ၼႂ်းႁႆႈၼႂ်းသူၼ်ၼႂ်းၼႃး ၵႃႉဢဝ်ၶၢႆဢဝ် ၸိုဝ်ႈၸိုဝ်ႈယူဝ်းယူဝ်း လွတ်ႈဢပျႃႇတၢင်းၽိတ်း ပဵၼ်ထမ်ႇမိယႃႇရထ လႆႈမႃးၸွမ်းတြႃးၵျၢမ်းၵၢၼ်သေယဝ်ႉၼႆႉ ဢမ်ႇၽိတ်းဢမ်ႇပိူင်ႈၼႆႉ တႃႇၼတေႃး ဝိသုတ်ႉထိယႃႇၼႆႉ ပရိၵ်ႉၵႁတေႃး ဝိသုတ်ႉသတိ ၼႆႉ ဢလူဝ်ႇၶၢမ်ႇပုၵ်ႉၵူဝ်ႇႁဝ်းၼႆႉ သမ်ႉၼႆႉ ၺႃးမိူၼ်ၼင်ႇ ဢရိယႃႇၶဝ်ၸဝ်ႈၼႆႉ ပဵၼ်ပရမလိၼ်လီလူင် ၼႂ်းလေႃးၵႃႉၼႆႉၼႃႇ ပုၺ်ႇၺၵိတမ်ႇ လေႃးၵသႃႇတိၼႆႉ ပရမလိၼ်ၼႃႇ လီတီႈသုတ်း လိၼ်လၢႆဝၢၼ်ႈလၢႆပုင်ႇၼၼ်ႉၼႆႉ ပဵၼ်ၸိူင်ႉႁိုဝ် မိူၼ်ၼင်ႇ ဢရိယႃႇပႅတ်ႇၸဝ်ႈၶဝ်ၼၼ်ႉ ပဵၼ်လိၼ်လၢႆဝၢၼ်ႈလၢႆပုင်ႇၼႆႉ ဢရိယႃႇပႅတ်ႇၸဝ်ႈ တင်းမူတ်းတင်းပိၵ်ႈၼႆႉ မီးသင်ဢၼ်ၼႆႉ ဢရိယႃႇလၢတ်ႈမႃး မီးယူႇ 108 ၵေႃႉၼႆႉ ဢရိယႃႇၼႆႉ ပႅတ်ႇၸဝ်ႈ လွင်းထမ်ႇမသီႇၸဝ်ႈ ပဵၼ်ဢရိယႃႇ 12 တင်းမူတ်းတင်းပိၵ်ႈ ပမႃး မႅဝ်းၶိုၼ်ႈ ၵူၼ်းၶိုၼ်ႈ ၵူၼ်းၶိုၼ်ႈ မီးၵႂႃႇ 108 ၸဝ်ႈ ၼႂ်းဢရိယႃႇပႅတ်ႇၸဝ်ႈၼၼ်ႉၼႆႉ ပဵၼ်ပုၺ်ႇၺၵိတမ်ႇ လေႃးၵသႃႇတိၼႆႉ ၼၼ်ႉပဵၼ်ၼႃးလီလူင်လၢႆဝၢၼ်ႈ ပဵၼ်ၼႃးလီလူင်လၢႆပုင်ႇၼၼ်ႉၼႃႇ။ ၸိူဝ်ႉၽၼ်းၶဝ်ႈဝၢၼ်ႇ ႁဝ်းၵေႃႈသမ်ႉလႆႈၺႃး ၸိူဝ်ႉၽၼ်းၶဝ်ႈဝၢၼ်ႇလီ ၶဝ်ႈဝၢၼ်ႇမၢၵ်ႈဢႃႈ လႆႈလိူၵ်ႈလႆႈသၢင်ႈလႆႈယႂ်ႇၵႂႃႇၺႃးၼႃႇ ၸိူင်ႉၼႆမႃးၸိုင် ၸိူဝ်ႉၽၼ်းၶဝ်ႈဝၢၼ်ႇၼိုင်ႈပုင်ႇ လႆႈၵဝ်ႈလင် 10 လင် ၶႂ်ႈလႆႈၵေႃႈတေလႆႈယူႇ ၼႆၼႆႉ ၽြႃးပဵၼ်ၸဝ်ႈႁေႃးမႃးၼင်ႇၼႆၼႆႉ။ ทีนี้ ทานะโต วิสุทธิยา ปริคคหโต วิสุทธิสติ เนาะ หมายความว่า ทานของทานที่ได้มานั้นก็ได้มาโดยความบริสุทธิ์หมดจดผุดผ่อง ได้มาด้วยการประกอบอาชีพที่สุจริต จากการทำไร่ทำสวน ทำนา หามาได้ด้วยตัวเองโดยบริสุทธิ์อย่างนั้น แล้วก็ได้ไปถวายกับผู้ที่บริสุทธิ์นะ ก็อย่างเช่นพระอริยเจ้าทั้งหลาย พระอริยเจ้าทั้ง 108 จำพวกดังที่กล่าวมา เบื้องต้นก็เริ่มจากพระอริยะแปดจำพวก แล้วมีรองอริยะอีกสี่จำพวก รวมเป็น 12 จำพวก คูณกันเข้ามากับความเป็นอัครสาวก มหาสาวก เป็นประณีต เป็นหยาบ เป็นปานกลางต่างๆ เหล่านั้น แล้วก็ได้เป็นพระอริยะเจ้า 108 จำพวก เมื่อได้เป็นพระอริยะ 108 จำพวกนี้ อันนี้แหละคือปุญญเขตตังโลกัสสาติ เป็นเนื้อนาบุญของโลก ไม่มีนาบุญอื่นยิ่งกว่า เป็นนาดี เป็นนาที่ดินดี อุดมสมบูรณ์ เมล็ดพันธุ์ข้าวก็ดี อุดมสมบูรณ์ เมื่อเป็นอย่างนั้นแล้ว ผลที่มันจะเกิดขึ้นมานั้น เราก็คงจะพอคาดนึกเอาได้ว่ามันจะเกิดอะไรขึ้นมา ၽြႃးပဵၼ်ၸဝ်ႈၸင်ႇဝႃႈ ပေႃးမႃးၺႃးၼႃးလီယဝ်ႉၼႆ သမ်ႉမႃးထႅင်ႈၼမ်လူႇ ၽႃႉၽူၼ်ၼႆႉၼႃႇ။ ၽြႃးပဵၼ်ၸဝ်ႈ ၶေႇတေ ၽလႃႇၼိ ဢိတ်ႉသၼ်ႇတိ ဝုတ်ႉသၼ်ႇတႃႇ ဢပုရႃႇတမမ်ႇၼႆႉ တထေႇဝ တႃႇၼႃႇ ၶေႇတေ ဝတ်ႉတေႇယုင်ႇ ၶဵတ်ႉၸၼႃႇ တထႃႇ ၼႆႉ ၽြႃးပဵၼ်ၸဝ်ႈႁေႃးဢွၵ်ႇမွၵ်ႇလၢတ်ႈၼႆႉမႃး။ ပေႃးမႃးၺႃးၼႂ်းသႃႇသၼႃႇယဝ်ႉ ၼႆႉၸိုင် မႃးၺႃးပုၵ်ႉၵူဝ်ႇ ၼႃးလီယဝ်ႉ ၼႆႉ သမ်ႉလူဝ်ႇၽႃႉၽူၼ်လီၼႆႉၼႃႇ။ ပေႃးၺႃးၼႃးလီယဝ်ႉ ၽႃႉၽူၼ်ဢမ်ႇလီၼႆၵေႃႈ သမ်ႉမႃးဢမ်ႇလႆႈ ၶဝ်ႈဝၢၼ်ႇႁဝ်း ၶႂ်ႈလီၵႃႈႁိုဝ်လီ ၼႃးၶႂ်ႈလီၵႃႈႁိုဝ်လီၼႆႉ ၸၢင်ႈလႆႈသုမ်းၽၼ်းၶဝ်ႈဝၢၼ်ႇယူႇၼင်ႇၵဝ်ႇၼႆႉ ပေႃးၽႃႉၽူၼ်ဢမ်ႇလီၼႃႇ။ ทีนี้ พุทธองค์ยังได้ตรัสต่อไปอีกว่า พันธุ์ข้าวก็ดีแล้ว นาก็ดีแล้ว แต่ถ้ามาเจอฟ้าฝนไม่ดี ก็จะไม่ได้ผลอีกเนาะ ต้องเจอฟ้าฝนดี ฟ้าฝนดีคืออะไร คือการที่เราได้มาเกิดพบพระพุทธศาสนานั่นเองเนาะ เมื่อมาพบพุทธศาสนาก็เหมือนได้พบฝน ได้พบน้ำฝนที่ดี อันนี้แหละ มันถึงจะเจริญงอกงามขึ้นมาได้ ၽႃႉၽူၼ်လီဝႃႈၼၼ်ႉ မီးၽႃႉၽူၼ်သၢမ်ပိူင်ၼႃႇ။ ทิฏฐิผลานิ วุจฉันติ อัพภูตาธัมมา ၼႆႉ မိူၼ်ၼင်ႇၸိူဝ်ႉၽၼ်း တႃႇၼႁဝ်းၸိူဝ်းၼႆႉ မိူၼ်ၼင်ႇၸိူဝ်ႉၽၼ်းၶဝ်ႈဝၢၼ်ႇ တီႈၼႂ်းသႃႇသၼႃႇၼႆႉ ဢရိယႃႇပႅတ်ႇၸဝ်ႈၶဝ်ၼႆႉ မိူၼ်ၼင်ႇၼႃးလီ ၵမ်းၼႆႉ ဝုတ်ႉတိယုင်ႇ တေႇသၼႃႇရတႃႇ ၽြႃးမႄႈၽူၼ်လီၸေႇၼႃႇႁဝ်းၼၼ်ႉ ပုပ်ႉပၸေႇၼႃႇ မုင်ႇၸၸေႇၼႃႇ ဢပရၸေႇၼႃႇ မီးၸေႇၼႃႇသၢမ်ပိူင်သၢမ်ပႃး။ ပုပ်ႉပၸေႇၼႃႇ ၼႃႈႁဝ်းတေလူႇတေတၢၼ်းၼၼ်ႉၵေႃႈ မီးၸႂ်လီၸႂ်မျၢတ်ႈ ၸႂ်ပိုၼ်ႉၸႂ်ပွတ်ႇ ၸႂ်ၸေႇၼႃႇ ၸိတ်ႉထႃႇ ၶႂ်ႈလူႇၶႂ်ႈတၢၼ်း ယႂ်ႇယႂ်ႇၼမ်ၼမ် ႁႂ်ႈၽႂ်ဢမ်ႇလႆႈမၵ်းလႆႈၶၢၼ်း ၽႂ်ဢမ်ႇလႆႈၸႂ်ႉလႆႈသွႆ ဢလူဝ်ႇလူဝ်ႇပေႃႇပေႃႇဢွၵ်ႇမႃး ၶႂ်ႈလူႇၶႂ်ႈတၢၼ်းၼႆႉ တဵမ်ထူၼ်ႈၸေႇၼႃႇ တဵမ်ထူၼ်ႈ ၼႆႉ ပုပ်ႉပၸေႇၼႃႇၼႆႉ မိူၼ်ၼင်ႇၽူၼ်ႁူဝ်ပီတူၵ်းမႃး လီလီငၢမ်းငၢမ်းၼႆႉၼႃႇ။ မုင်ႇၸၸေႇၼႃႇၼႆႉ ယၢမ်းၽွင်းတိုၵ်ႉလူႇတိုၵ်ႉတၢၼ်းဢဝ်ၼၼ်ႉၼႆႉ ၸႂ်ၸဝ်ႈၵဝ်ႇၼႆႉ ၼႆႉ သၢၵ်ႈသၢၵ်ႈႁူမ်ႁူမ်ၸူမ်းၸူမ်း ၸွမ်းတႃႇၼၸဝ်ႈၵဝ်ႇၼၼ်ႉၼႃႇ ပဵၼ်မုင်ႇၸၸေႇၼႃႇၼႆႉ။ ပေႃးဝၢႆးမၼ်းလူႇၵႂႃႇတၢၼ်းၵႂႃႇ တေဢဝ်သႃႇထုဢၼုမေႃးတၼႃႇၸၵႂႃႇၼၼ်ႉ ၼၼ်ႉ ႁူမ်ႁူမ်ၸူမ်းၸူမ်း ဝၢႆးမၼ်းၼႆႉၵေႃႈ လႆႈပဵၼ် ဢပရၸေႇၼႃႇၼႆႉ။ ၸေႇၼႃႇသၢမ်ပိူင်သၢမ်ပႃးၼႆႉ မိူၼ်ၽူၼ်ႁူဝ်ပီ ၵၢင်ပီ ႁၢင်ပီၼႆႉ။ ที่ว่าฝนดีนั้นน่ะ มันแบ่งออกเป็นสามอย่าง ฝนดีที่ว่านั้นหมายถึงเจตนานั่นเอง ถ้าเจตนาเบื้องต้น บุพเจตนาดี คือตั้งใจมีจิตศรัทธาเปี่ยมล้นขึ้นมาด้วยใจของตนเอง ไม่มีใครบังคับ ไม่มีใครบอก ไม่มีใครกล่าว ไม่มีใครเอาซองมายื่นให้ แต่จิตเกิดศรัทธาขึ้นมา เห็นแล้ว โอ้ อยากจะทำบุญอันนี้ อย่างนี้เรียกว่าบุพเจตนาดี ทีนี้มุญชเจตนานะ มุญชเจตนาที่หลวงพ่อว่านั้นน่ะ แปลว่าเจตนาเบื้องกลางก็ดี คือเมื่อขณะที่ถวายทานนั้น ก็ถวายด้วยความอิ่มเอิบบริสุทธิ์ใจ สบายใจ ถวายทานเนาะ แล้วผละเจตนา คือเจตนาในเบื้องปลายนั้น หลังจากที่ได้ถวายทานแล้วก็อิ่มบุญ อนุโมทนาบุญ อิ่มเอิบอยู่กับผลบุญที่ได้ทานไปนั้นอย่างนี้ ถ้าเจตนาทั้งสามอย่างมันครบถ้วนอย่างนี้ ก็ย่อมจะได้รับผลแห่งทานนั้นสมบูรณ์ ၽူၼ်ႁူဝ်ပီၼႃႇ ၶၢဝ်းယၢမ်းၽုၵ်ႇယၢမ်းသွမ်ႈ ၶၢဝ်းပိူၼ်ႈၽႃႇၼႃးထႆၼႃးၼၼ်ႉၼႆႉ ၽူၼ်သမ်ႉမႃး ၼမ်ႉသမ်ႉမီး ၼႃးႁႅင်ႈ ၼမ်ႉလိၼ်ႁႅင်ႈ ယၢမ်းမီးၼမ်ႉမီးသင်ၼႆႉ ၶၢဝ်းၽုၵ်ႇၶၢဝ်းသွမ်ႈၼႆႉ သမ်ႉၺႃးၼမ်ႉၺႃးၽူၼ်ၼႆႉၵေႃႈ ဢမ်ႇလီၼင်ႇၵဝ်ႇၼႆႉ။ ပေႃးဝၢႆးၽုၵ်ႇဝၢႆးသွမ်ႈယဝ်ႉၼႆႉ ၽႃႉသမ်ႉလႅင်း သမ်ႉသင် ၼမ်ႉသမ်ႉႁႅင်ႈၼႆႉၵေႃႈ တူၼ်ႈတေႃတႃႇလီလီၶိုၼ်ႈမႃးလႄႈ ဢမ်ႇလီၼင်ႇၵဝ်ႇၼႆႉ။ ႁၢင်ပီၶၢဝ်းမၼ်းဢွၵ်ႇႁူင်းၼၼ်ႉ ၽူၼ်သမ်ႉမႃးပၼ် ၽႃႉသမ်ႉလႅင်းထႅင်ႈၼႆႉၵေႃႈ တႃႇလီဢွၵ်ႇႁူင်းမႃးလီငၢမ်း ဢမ်ႇလီၽၢင်ၼႆႉၵေႃႈ ဢမ်ႇပဵၼ်လႆႈ။ သမ်ႉတေလႆႈလိပ်းလႆႈၽၢင် ဢွၵ်ႇၵၼ်ႈဢွၵ်ႇတၢႆၼႆႉၵေႃႈ သမ်ႉလီၼင်ႇၵဝ်ႇၼႆႉ။ ၽူၼ်သၢမ်ပီၼႆႉ မိူၼ်ၽူၼ်သၢမ်ပိူင်ၼႆႉ မိူၼ်ၸေႇၼႃႇသၢမ်ပိူင်ႁဝ်းၼၼ်ႉယဝ်ႉၼႆႉ။ เจตนาทั้งสามประการนั้นเหมือนฝนต้นปี ฝนกลางปี ฝนปลายปี ธรรมดาต้นข้าวนั้น เมื่อต้นปีตอนที่เราลงมือทำนา ตอนที่จะเริ่มปลูก ถ้าไม่มีฝนดี ดินก็แข็งไถไม่ได้เนาะ เตรียมนาก็ไม่ดี อันนี้ก็ทำให้การปลูกข้าวนี้จะไม่ได้ผลเท่าที่ควร หรือถ้าเมื่อกลางปี คือตอนที่ปลูกข้าวลงไปแล้ว น้ำที่จะหล่อเลี้ยงต้นข้าวให้เจริญเติบโตน่ะ กลับเป็นฝนแล้งไปเสีย ไม่มีน้ำมาหล่อเลี้ยงต้นข้าวก็จะไม่เจริญเติบโต หรือสาม ถ้าฝนปลายปี เมื่อตอนต้นข้าวออกรวงเนี่ย ข้าวต้องการน้ำเป็นปริมาณมาก ข้าวถึงจะอ้วนสมบูรณ์และมีเม็ดมีรวงหนัก แต่ว่าถ้าขาดฝนไปเสีย มันก็ไม่เจริญเติบโตดีเท่าที่ควรอย่างนี้ อันนี้อุปมาก็เหมือนกับคำว่าเจตนาเบื้องต้น เบื้องกลาง และเบื้องปลายนั่นเอง ถ้าเจตนาดีแล้วก็เหมือนฝนดีทั้งต้น ทั้งกลาง ทั้งปลาย ต้นข้าวก็จะอุดมสมบูรณ์งอกงาม ให้ผลสูง တႃႇၼၼႆႉ မၼ်းယၢပ်ႇယၢၼ်းၶၢၼ်ၸႂ် ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉၼႃႇ။ ၼိုင်ႈၼႆႉ တေလႆႈမီးတႃႇၼ ၵိၼ်ပွတ်ႇမူတ်းသႂ်။ သွင် ႁႂ်ႈလႆႈၺႃး ဢလူႇၶၢမ်ႇ ပုၵ်ႉၵူဝ်ႇ ၸိုဝ်ႈသီႇလ သိၼ်သီႇလ ၵိၼ်ပွတ်ႇမူတ်းသႂ်။ လူႇၺႃးၵူၼ်းႁိူၼ်းၼႆႉ ၵူၼ်းႁိူၼ်းမီးသိၼ်မီးထမ်း၊ လူႇၺႃးရႁၢၼ်းၼႆႉၵေႃႈ ရႁၢၼ်းမီးသိၼ်မီးထမ်း ၵိၼ်ပွတ်ႇမူတ်းသႂ် လီငၢမ်းငၢမ်းၼႆႉ။ ၵမ်းၼႆႉႁႃႉ မႃးသၢမ်ၼႆႉ ၵမ်းၼႆႉႁႃႉ ၸေႇတၼႃႇသထႃႇႁဝ်းၼၼ်ႉၵေႃႈ သၢမ်ပိူင်သၢမ်ပႃးၼႆႉၵေႃႈ ပုပ်ႉပ မုင်ႇၸ ဢပရၸေႇၼႃႇ သၢမ်ပိူင်သၢမ်ပႃး ႁႂ်ႈတဵမ်တဵမ်ထူၼ်ႈထူၼ်ႈၼႆႉ။ ပေႃးဢႅင်ႇၵႃႇလၵ်ႉၶၼႃႇဢၼ်ၼႆႉ တြႃးသၢမ်ပိူင်ၼႆႉ တဵမ်ထူၼ်ႈ ပေႃးၼႆၸိုင် ဢလူႇၶၢမ်ႇပုၵ်ႉၵူဝ်ႇၵေႃႈလီ၊ ၸေႉၽၼ်းၶဝ်ႈဝၢၼ်ႇၵေႃႈလီ၊ ၸေႇၼႃႇႁဝ်းၵေႃႈလီယဝ်ႉ ပေႃးၼႆၸိုင် ၸေႉၽၼ်းၶဝ်ႈဝၢၼ်ႇၼိုင်ႈပုင်း လႆႈၼႆႉ ပၢၵ်ႇပုင်း ပၢၵ်ႇပၢႆယူႇၼႆ။ ပေႃးဢမ်ႇၺႃးဢၼ်ၼႆႉ ပေႃးၼႆၸိုင် မိူၼ်ၺႃးတြႃးသၢမ်တီႈၼၼ်ႉ တႃႇတေလႆႈၶိုၼ်း မိူၼ်ၼင်ႇ ၵၢင်ၸႂ်ၼႂ်းၶေႃးၸဝ်ႈၵဝ်ႇ မုင်ႈမွင်းၶႂ်ႈလႆႈၶႂ်ႈပဵၼ်ယူႇၼၼ်ႉၼႃႇ ဢမ်ႇပဵၼ်လႆႈၼႆ။ ดังนั้นที่ว่าการให้ทาน การทำทานเนี่ยมันยากเนี่ย เท่าที่เล่ามานี่พอเห็นความยากของมันแล้วเนาะ แต่ทีนี้ในการให้ทานนั้น มันจะต้องประกอบด้วยองค์ประกอบ โดยสรุปว่า หนึ่ง พันธุ์ข้าวดี คือทานที่ได้มานั้นบริสุทธิ์ อันที่สอง ผู้รับดี ผู้รับก็คือผู้ที่มีศีลใสบริสุทธิ์นะ เป็นพระอริยะเจ้าอย่างนั้นเป็นต้น อันที่สาม ก็คือเจตนานะ เจตนาดี เจตนาดีทั้งเบื้องต้น เบื้องกลาง และเบื้องปลายนะ เหมือนฝนที่ว่าเมื่อกี้นั้น เมื่อมันครบองค์อย่างนี้แล้ว มันถึงจะได้รับผลอันเจริญงอกงามไพบูลย์ อันนี้เป็นเรื่องของทาน มันยากอย่างนี้ တီႈႁူႉငၢႆႈငၢႆႈမၼ်းၼႆႉ ၼိုင်ႈၼႆႉ တႃႇၼဢမ်ႇတဵၼ်ႈပွတ်ႇမူတ်းသႂ်ၼႃႇ၊ လူႇၶႃႇပုၵ်ႉၵူဝ်ႇ ပုၵ်ႉၵူဝ်ႇႁႅမ်တဵၼ်ႈပွတ်ႇမူတ်းသႂ်ၼႃႇ၊ တႃႇၼဢမ်ႇတဵၼ်ႈပွတ်ႇမူတ်းသႂ် ဢဝ်မႃးသမ်ႉ လႆႈၸႂ်ႈ လႆႈမႅၼ်ႈၼႂ်းတြႃးသေလႄႈ မႃးလႆႈမႃးၼၼ်ႉ ၼၼ်ႉဢၼ်ၼိုင်ႈၼႆႉ ၼႆၵေႃႈ ၸၢင်ႈသုမ်း ၸိူဝ်ႉၽၼ်းၶဝ်ႈဝၢၼ်ႇၸဝ်ႈၵဝ်ႇ သုမ်း ၵႃႈဢဵၼ်ၵႃႈႁႅင်းၸဝ်ႈၵဝ်ႇယူႇၼႆ။ သွင်ၼႆႉႁၼ်ႉ တႃႇဢလူႇၶၢမ်ႇပုၵ်ႉၵူဝ်ႇ တဵၼ်ႈပွတ်ႇမူတ်းသႂ်ယဝ်ႉ ဢလူႇၶၢမ်ႇ တႃႇၼတဵၼ်ႈပွတ်ႇမူတ်းသႂ် ဢလူႇၶၢမ်ႇပုၵ်ႉၵူဝ်ႇ သမ်ႉတဵၼ်ႈပွတ်ႇမူတ်းသႂ် ၼႆၵေႃႈ ၸၢင်ႈလႆႈသုမ်း ၸိူဝ်ႉၽၼ်းၶဝ်ႈဝၢၼ်ႇယူႇၼႆ။ သၢမ်ၼႆႉႁၼ်ႉ တႃႇၼၵေႃႈ တဵၼ်ႈပွတ်ႇမူတ်းသႂ် ဢလူႇၶၢမ်ႇပုၵ်ႉၵူဝ်ႇၵေႃႈ တဵၼ်ႈပွတ်ႇမူတ်းသႂ် ၼႆၼႆႉ တႃႇတေလႆႈၶိုၼ်း ၸိူဝ်ႉၽၼ်းၶဝ်ႈဝၢၼ်ႇၼႆႉ မီးတၢင်းမၼ်းၼႆ။ သီႇၼႆႉ တႃႇၼၵေႃႈ တဵၼ်ႈပွတ်ႇမူတ်းသႂ် ဢလူႇၶၢမ်ႇပုၵ်ႉၵူဝ်ႇ တဵၼ်ႈပွတ်ႇမူတ်းသႂ် ၸေႇၼႃႇ သၢမ်ပိူင်သၢမ်ပႃး တဵမ်ထူၼ်ႈၼႆ။ ၼႆႉၼင်ႇၵႃႈ ဢၼ်မုင်ႈမွင်း ၶႂ်ႈလႆႈၶႂ်ႈပဵၼ် သူးယွၼ်းၼၼ်ႉၼႆႉ ၸင်ႇလႆႈပဵၼ်မႃး တဵမ်တဵမ်ထူၼ်ႈထူၼ်ႈ။ ดังนั้น ถ้าว่าโดยสรุปรวมทั้งหมดนั้น มันก็ต้องเริ่มมา เรื่องของการให้ทานนั้นต้องเริ่มมาจากว่าของทานเนาะ ดังตัวอย่างที่ว่ามาเนี่ย ถ้าของทานได้มาโดยบริสุทธิ์ แต่ผู้รับไม่บริสุทธิ์ ก็ได้ผลน้อย ของทานนั้นไม่บริสุทธิ์ แต่ผู้รับบริสุทธิ์ก็ได้ผลน้อย ของทานนั้นได้มาโดยบริสุทธิ์ ผู้รับก็บริสุทธิ์ อันนี้ก็ได้ผลมาก แต่ว่าของทานบริสุทธิ์ ผู้รับบริสุทธิ์ และเจตนาก็บริสุทธิ์ทั้งเบื้องต้น เบื้องกลาง และเบื้องปลาย อันนั้นน่ะได้รับผลมากที่สุดเนาะ อันนี้เรื่องของทาน သႃႇထၵသၢၵ်ႈသေႇ တီႈလီလႆႈႁူႉမၼ်း မၼ်းၼႆႉ ဢၼ်ၼႆႉ လူႇၺႃးတုၵ်ႉၶီႇလ ၵူၼ်းႁိူၼ်းတုၵ်ႉၶီႇလ ယႃႇႁၢၼ်း ၵူၼ်းမီးသိၼ်မီးထမ်း ၸိူင်ႉၼၼ်ၼႆ ၸင်ႇပဵၼ်ႁိုဝ်ၼိုင်ႈၼႆႉ ၼွၵ်ႈသႃႇသၼႃႇတႃႇၼၼၼ်ႉၼႆႉ ၶိတ်ႉတေႇၽြႃးၼႆႉ ဢိသၼ်ႇတိ ဝိသၼ်ႇတႃႇ ၽူႈတႃႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၼႆႉ ၼႃးၼၼ်ႉ မီးဝႆႉၼႃးလီလူင် ပႅတ်ႇလွၵ်းၼၼ်ႉၼႃႇ။ ၼိုင်ႈ သေႃးတႃႇပိမၵ်ႉ၊ သွင် သေႃးတႃႇပတိၽူဝ်ႇ၊ သၢမ် သၵတႃႇမၵ်ႉ၊ သီႇ သၵတႃႇၵႃႇမိၽူဝ်ႇ၊ ႁႃႈ ဢၼႃႇၵႃႇမိမၵ်ႉ၊ ႁူၵ်း ဢၼႃႇၵႃႇမိၽူဝ်ႇ၊ ၸဵတ်း ဢရႁတ်ႉတမၵ်ႉ၊ ပႅတ်ႇ ဢရႁတ်ႉတၽူဝ်ႇ။ ၼႂ်းၼႃးပႅတ်ႇလွၵ်းဢႃႈ ပဵၼ်ၼႃးလီလူင် ၼႂ်းလေႃးၵ ၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉၼႆႉ ၸေႇၼႃႇႁဝ်း သၢမ်ပိူင်သၢမ်ပႃး ပဵၼ်ၽွၼ်းလီၼႆႉ ၸိူဝ်ႉၽၼ်းၶဝ်ႈဝၢၼ်ႇႁဝ်းၼၼ်ႉၼႆႉ သမ်ႉလႆႈဢဝ်လိူၵ်ႈဢဝ် လိူၵ်ႈဢဝ်ပဵၼ်သၢင်ႈဢဝ် ပဵၼ်ထမ်ႇမိယႃႇရတ လႆႈမႃးၸွမ်းတြႃးၵျၢမ်းၵၢၼ်သေလႄႈ လႆႈလူႇလႆႈတၢၼ်းၼႆႉ ပေႃးဝႃႈသၢမ်ပိူင်ၼႆႉ ဢႅင်ႇၵၢၼ်ၼႆႉ ပျေႉၸုင်ႇတဵမ်ထူၼ်ႈ ပေႃးၼႆ ၸဝ်ႈၵဝ်ႇၶႂ်ႈလႆႈသင် ၸဝ်ႈၵဝ်ႇၶႂ်ႈပဵၼ်သင်ၼႆႉ ဢၼ်ၸဝ်ႈၵဝ်ႇမုင်ႈမွင်း ၶႂ်ႈလႆႈၶႂ်ႈပဵၼ် တိုၼ်းဝႃႈပဵၼ်ဢမ်ႇႁၢင်ႈၼႆႉ။ ได้ทำทานด้วยความบริสุทธิ์หมดจดครบทุกประการอย่างนั้นแล้ว จักปรารถนาอันใด อธิษฐานเอาอันใด ก็ย่อมได้รับผลสมดังความมุ่งมาดปรารถนา ซึ่งอันนี้ถ้าจะพูดต่อไปอีกนั้น นาดีนาบริสุทธิ์นั้นมีอยู่แปดแปลงเนาะ แปลงที่หนึ่งก็พระโสดาบัน แปลงที่สอง โสดาปัตติมรรค โสดาปัตติผล สองแปลง สกิทาคามีมรรค สกิทาคามีผลอีกสองแปลง อนาคามีมรรค อนาคามีผลอีกสองแปลง รวมเป็นหก อรหัตมรรค อรหัตผลอีกสองแปลง รวมเป็นแปด นาแปดแปลงนี่แหละ เป็นเนื้อนาบุญอันดีที่ใครไปทำลงไปแล้ว ปลูกข้าวลงไปแล้ว ก็ย่อมจะเจริญงอกงาม เมื่อมีความครบถ้วนสมบูรณ์ของการให้ทานดังที่กล่าวมาทั้งหมดนี้แล้ว ผู้นั้นจักปรารถนาเอาสิ่งใด หลังจากที่ให้ทานอันบริสุทธิ์หมดจดอย่างนี้ ก็ย่อมจะได้ดังใจปรารถนา ပေႃးဝႃႈဢမ်ႇမီးသိၼ်ယဝ်ႉလႄႈ ပုၵ်ႉၵူဝ်ႇၵေႃႉၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆၼႆ သိၼ်ဢမ်ႇသႂ်ႇၸႂ် ဢမ်ႇၼိမ် ပိင်ႇၺႃႇဢမ်ႇပေႃႇၼႆႉၼႃႇ ၼႆႉ တႃႇပုၵ်ႉၵူဝ်ႇဢမ်ႇမီးသိၼ်ၼၼ်ႉၼႃႇ သိၼ်ဢမ်ႇမီးသေဢိတ်းၼၼ်ႉ သိၼ်ဢမ်ႇသႂ်ႇၸႂ် ဢမ်ႇၼိမ် ပိင်ႇၺႃႇဢမ်ႇၵိူတ်ႇၼႆႉ။ ပေႃးဝႃႈသိၼ်ဢမ်ႇသႂ်ႇၵေႃႈ ၸႂ်ၵေႃႈဢမ်ႇၼိမ် မိူဝ်ႈၸႂ်ဢမ်ႇၼိမ်ၵေႃႈ ပိင်ႇၺႃႇၵေႃႈဢမ်ႇၵိူတ်ႇၼႆႉ မိူၼ်ၼင်ႇမႅဝ်းဢွၼ်ႇႁဝ်းၼႆႉၼႃႇ မိူၼ်ၼၼ်။ ทีนี้ผู้ที่เป็นผู้รับทานที่ไม่บริสุทธิ์นั้น คือผู้ที่ศีลไม่ใส ใจไม่นิ่ง ปัญญาก็ไม่บริสุทธิ์ ว่าอย่างนี้นะ ผู้ที่เป็นผู้รับที่บริสุทธิ์ก็ศีลใส ใจนิ่ง ปัญญาบริสุทธิ์ อย่างนี้ ဢၼ်ၼၼ်ႉၼႆႉ မၼ်းႁေႃးလူၺ်ႈလွင်ႈသင် ႁေႃးလူၺ်ႈလွင်ႈလူၺ်ႈတႃႇၼၼႃႇ ႁေႃးလွင်ႈလူၺ်ႈဝိပသ်သၼႃႇၽႃႇဝၼႃႇ ဢမ်ႇၸႂ်ႈၼႃႇ။ တြႃးၽြႃးပဵၼ်ၸဝ်ႈၼႆႉ လွၵ်းၽႂ်လွၵ်းမၼ်းၼႆႉ ပေႃးလွၵ်းတႃႇၼၵေႃႈ လၢတ်ႈၼႄသၽႃႇဝသၽေႃးတြႃးတႃႇၼ၊ ပေႃးလွၵ်းသီႇလၵေႃႈ လၢတ်ႈၼႄသၽေႃးတြႃးသီႇလ တႃႇလႆႈမၵ်ႉလႆႈၽူဝ်ႇ ဢမ်ႇလႆႈမၵ်ႉလႆႈၽူဝ်ႇ။ ပေႃးလွၵ်းဝိပသ်သၼႃႇၽႃႇဝၼႃႇ သမထၽႃႇဝၼႃႇ လႆႈမၵ်ႉလႆႈၽူဝ်ႇၼႆႉ လၢတ်ႈၼႄသၽေႃးတြႃး သမထၽႃႇဝၼႃႇ လႆႈမၵ်ႉလႆႈၽူဝ်ႇ ဢမ်ႇလႆႈမၵ်ႉလႆႈၽူဝ်ႇၼႆႉ လၢတ်ႈၼႄသၽေႃးတြႃး ဢမ်ႇလႆႈမၵ်ႉလႆႈၽူဝ်ႇၼႆႉ ဝိပသ်သၼႃႇၼႆႉ တႃႇလႆႈမၵ်ႉလႆႈၽူဝ်ႇ လၢႆလၢႆၼႆႉ လၢတ်ႈၼႄသၽေႃးတြႃး လႆႈမၵ်ႉလႆႈၽူဝ်ႇၼႆႉ ပဵၼ်ဝႆႉယူႇ ႁင်းၽႂ်ႁင်းမၼ်း။ တႃႇၼလႆႈမၵ်ႉလႆႈၽူဝ်ႇ တႃႇၼဢမ်ႇလႆႈမၵ်ႉလႆႈၽူဝ်ႇ၊ သီႇလလႆႈမၵ်ႉလႆႈၽူဝ်ႇ သီႇလဢမ်ႇလႆႈမၵ်ႉလႆႈၽူဝ်ႇ၊ သမထလႆႈမၵ်ႉလႆႈၽူဝ်ႇ သမထဢမ်ႇလႆႈမၵ်ႉလႆႈၽူဝ်ႇၼႆႉ မၼ်းမီးၼႃႇ။ ဝိပသ်သၼႃႇၼႆႉ တႃႇလႆႈမၵ်ႉၽူဝ်ႇဢၼ်လဵဝ်ၵူၺ်း ဢမ်ႇမီးလၢႆးပိူင်လၢႆးၽိတ်းမႃးၼႆ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၼႆႉ။ อันที่กล่าวมานี่เนี่ยเป็นในเรื่องของการให้ทาน มันก็จะไปตามช่องทางดังที่กล่าวมานี้ เป็นเรื่องของทาน ศีล สมถภาวนาเนาะ เมื่อประพฤติอย่างนี้แล้ว ในส่วนของธรรมที่จะให้ได้มรรคได้ผลนั้น ก็เป็นอีกเรื่องหนึ่งนะ เป็นอีกเรื่องหนึ่งต่างหาก มีเหตุมีผลอีกอย่างหนึ่งต่างหาก ในการที่ประพฤติการให้ทาน รักษาศีล เจริญสมถภาวนานั้น ถ้าหากว่ามีปัญญาฉลาดเฉลียวแล้ว การให้ทานนั้นก็เป็นทานที่จะเป็นกำลังหนุนให้ไปได้มรรคได้ผลนะ การรักษาศีล การเจริญสมถภาวนานั้นก็จะเป็นไปเพื่อให้ส่งเสริมให้ได้รับมรรคได้รับผล แต่ถ้าให้ทาน รักษาศีล เจริญสมถภาวนาโดยไม่ประกอบด้วยปัญญา ก็ย่อมจักไม่ให้ผลในทางที่จะได้มรรคได้ผล ไปให้ผลในทางที่จะได้รับผลของทาน ผลของศีล ผลของสมถภาวนา ในทางโลก ทางที่จะหมุนเวียนไปในโลกอย่างนี้ ทีนี้เมื่อพูดถึงการเจริญธรรมเพื่อให้ได้มรรคให้ผล ได้ผลนั้น มันก็ต้องพูดอีกอย่างหนึ่งเนาะ มันต้องมีเหตุผลอีกอย่างหนึ่ง ไม่เหมือนอย่างเรื่องของทาน ศีล และสมถภาวนา ซึ่งหลวงพ่อจะได้กล่าวต่อไป တႃႇၼဢမ်ႇလႆႈမၵ်ႉလႆႈၽူဝ်ႇ ပဵၼ်ၸိူင်ႉႁိုဝ်ဝႆႉၼႆ တႃႇၼဢမ်ႇလႆႈမၵ်ႉလႆႈၽူဝ်ႇၼႆႉ ပေႃးမႃးလူႇမႃးတၢၼ်းမၼ်းၼႆႉ ယွၼ်းဢဝ်ၸေးၸိမ်ႇသၢမ်သႃႇၽီ ၸေးၸိမ်ႇသၢမ်သႃႇၵူၼ်း ႁႂ်ႈပဵၼ်ၸိူင်ႉၶုၼ်ႁေႃၶမ်းလူင် ႁႂ်ႈပဵၼ်သထေးလူင် ႁႂ်ႈပဵၼ်ၸဝ်ႈၵျႃႉဝတေးမၢင်းလူင် ႁႂ်ႈႁၢင်ႈလီ မီးငိုၼ်းမီးၶမ်း မီးၸူၵ်ႈမီးလၢပ်ႈ မီးပီႈမီးၼွင်ႉယႂ်ႇၼမ်ၼမ် သူးတွင်းမုင်ႈမွင်းဢဝ်ၸိူင်ႉၼႆၼႆၸိုင် တႃႇၼၼႆႉ ႁွင်ႉတႃႇၼၶမ်ႇမူတ်းၼႆႉ ဝတ်ႉတၼိသိတတႃႇၼ တႃႇၼတႃႇတေၵိူတ်ႇၵႄႇ ၵိူတ်ႇၵႄႇၸဵပ်းတၢႆ ၶမ်ႇမူတ်းၶမ်ႇတၢမ်ၼႆႉ တႃႇၼဢၼ်ဝႃႈ ပဵၼ်ၽီပဵၼ်ၵူၼ်းၼႆႉ တုၵ်ႉၶၶၢၼ်ၸႂ်လႆႈၼေႃႈ ၼင်ႇႁိုဝ်တေဢွၵ်ႇပူၼ်ႉမူၼ်ႉလွတ်ႈ လွင်ႈၵိူတ်ႇၵႄႇၸဵပ်းတၢႆၵေႃႈ ၶၢမ်ႇၶႂ်ႈလႆႈသင်ယဝ်ႉ လွင်ႈၽီလွင်ႈၽႅင် လွင်ႈသင်လွင်ႈၵူၼ်းၼႆႉ ပေႃးဝႃႈဢွၵ်ႇပူၼ်ႉမူၼ်ႉလွတ်ႈ တၢင်းၵိူတ်ႇၵႄႇၸဵပ်းတၢႆ ႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ တီႈၼိုင်ႈတီႈလဵဝ်ၶႃႈ။ ပေႃးယဝ်ႉၵေႃႈ ၶႃႈလႆႈတၢၼ်းတႃႇၼၼႆႉ ဢၼ်မုင်ႈမွင်းဢဝ် ၼိပ်ႉပၢၼ်ႇၵတ်းယဵၼ်ၼႆႉၼႃႇ ႁဝ်းဝႃႈ ဝိဝတ်ႉတၼိသိတတႃႇၼ ဢွၵ်ႇပူၼ်ႉမူၼ်ႉၼႆႉ တႃႇၼၼႆႉ ႁွင်ႉဝႃႈ တႃႇၼလႄႈၼိပ်ႉပၢၼ်ႇ၊ တႃႇၼဢၼ်ၶမ်ႇမူတ်းၼႆႉ ႁွင်ႉတႃႇၼလႄႈၼိပ်ႉပၢၼ်ႇ။ ทีนี้ ทานที่พาให้หมุนวนอยู่ในโลกกับทานที่พาให้พ้นโลกนั้นเป็นอย่างไร บางคนบางผู้ประพฤติทานให้ทานแล้ว ก็มาอธิษฐานจิตว่าขอให้ข้าพเจ้าได้เกิดอยู่สุขสบาย มีทรัพย์ มีสิน มีโชค มีลาภ ได้เกิดมามีสุขภาพร่างกายแข็งแรงสมบูรณ์ ได้เป็นคนร่ำคนรวย ได้เกิดเป็นเทวดา ได้เกิดเป็นพรหมอยู่สุขสบาย นะ ที่สุขีทีฆายุโกภวะอะไรนั่นน่ะ ให้มีวรรณะดี มีชีวิตสุขสบายนั่นน่ะ ถ้าให้ทานแล้วอธิษฐานอย่างนั้นเนี่ย เป็นการอธิษฐานเพื่อจะไปวนอยู่ในโลก ไปเวียนวนอยู่ในโลก ถ้าการให้ทานอย่างนั้น อธิษฐานอย่างนั้นนั่นแหละ เป็นการให้ทานที่จะพาให้วนอยู่ในโลก นะ แห่งความเวียนว่ายตายเกิดนี้ แต่ถ้าผู้ใดให้ทานแล้ว ก็มาตั้งจิตอธิษฐานว่า โอ้ย ความที่จะได้มาเกิดเป็นมนุษย์เนี่ยมันทุกข์แท้ๆ นะ มีแต่ทุกข์ทั้งสิ้น ไปเกิดเป็นเทวดาก็ทุกข์ ไปเกิดเป็นพรหมก็ทุกข์ อันไหนก็ทุกข์หมด ข้าพเจ้าไม่ปรารถนาแล้ว ความที่จะต้องมาเวียนว่ายตายเกิดอีก เพราะฉะนั้นผลทานของข้าพเจ้าครั้งนี้ ขอให้พ้นจากความทุกข์ความเวียนว่ายตายเกิดเหล่านี้เถิด อันนี้เป็นการให้ทานประกอบด้วยปัญญา ถ้าอธิษฐานอย่างนี้แล้ว ก็ย่อมจะเป็นทานที่มีผลมาก มีอานิสงส์มาก พาตนเองให้พ้นจากวัฏสงสารความเวียนว่ายตายเกิด သီႇလ ဢမ်ႇလႆႈမၵ်ႉလႆႈၽူဝ်ႇၼႆႉၵေႃႈ မိူၼ်လႃးတႃႇၼၵေႃႈၼႃႇ ၵႂႃႇၼွၼ်း ၵႂႃႇၼွၼ်း ယွမ်းႁပ်ႉဢဝ်သိၼ် သီႇလ သိၼ်ႁႃႈ သိၼ်ပႅတ်ႇၼႆႉၼႆၵေႃႈ မုင်ႈမွင်းတွင်းတႃႉဢဝ်ၶႂ်ႈလႆႈ ၸေးၸိမ်ႇၽီ ၸေးၸိမ်ႇၵူၼ်း ၸေးၸိမ်ႇသထေး ၸေးၸိမ်ႇၶုၼ်ႁေႃၶမ်း ဢီႈႁဝ်းလႆႈပူၼ်ႉ ႁဝ်းလႆႈပျေႃႇ ၼႂ်းမိူင်းၽီမိူင်းၵူၼ်း ၶၢမ်ႇသၢမ်ၸၢင်ႈ ၸေးၸိမ်ႇၽီ ၸေးၸိမ်ႇၵူၼ်းၼႆႉ မုင်ႈမွင်းၶႂ်ႈလႆႈၶႂ်ႈပဵၼ် ဢၼ်ၼႆႉ ႁပ်ႉၶၢမ်ႇသိၼ် သီႇလ ႁႃႈသိၼ် ႁပ်ႉၶၢမ်ႇသိၼ် သီႇလ ပႅတ်ႇသိၼ် 10 သိၼ်ၼႆႉ ၼႆႉၵေႃႈ တႃႇၼ သီႇလ ဝႃႈ ဝိဝုတ်ႉတၼိသိတ သီႇလၼႆႉ သီႇလၶၢမ်ႇမူတ်ႉၶၢမ်ႇတၢမ်ႇၼႃႇ သီႇလတၢႆၵိူတ်ႇတၢႆၵိူတ်ႇၼႆႉ ပေႃးဝႃႈၵႂၢမ်းႁဝ်းၼႃႇ သီႇလလႆႈတၢႆၵိူတ်ႇတၢႆၵိူတ်ႇၼႆႉ ၵမ်းၼႆႉ ႁဝ်းမႃးဢဝ်ထူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ဢေႃႈ ၼင်ႇႁိုဝ်တေဢွၵ်ႇပူၼ်ႉမူၼ်ႉလွႆ သမ်ႇသႃႇရတုၵ်ႉၶၵၢၼ်ၸႂ်ၼႆႉ ၸင်ႇမႃးႁပ်ႉၶၢမ်ႇဢဝ်သိၼ်ႁႃႈ ႁပ်ႉၶၢမ်ႇဢဝ်သိၼ်ပႅတ်ႇ သိၼ် 10 တီႈၶႃႈယဝ်ႉ ႁႂ်ႈဢွၵ်ႇပူၼ်ႉမူၼ်ႉလွႆ လွင်ႈၵိူတ်ႇၵဵတ်ႇၸဵပ်းတၢႆ ႁႂ်ႈဢွၵ်ႇပူၼ်ႉမူၼ်ႉလွႆ ၶၼ်ၶၼ်ၽတ်း ပေႃးဝႃႈထိုင်ၵႃႈတီႈဢမ်ႇလႆႈထဝ်ႈလႆႈပဵၼ်လႆႈတၢႆ သၢႆသႅင်ၶႃႈၶၢတ်ႇ ပုသူၼ်ႇမူတ်း ၼႂ်းၵမ်းတီႈၶႃႈၼႃႇ ဢၼ်မုင်ႈမွင်းၼင်ႇၼႆသေလႄႈ ၵျၢင်ႉၵမ်သိၼ်ႁႃႈ သိၼ်ပႅတ်ႇ သိၼ် 10 ၼႆႉ ၼၼ်ႉၼႃႇ မွင်းဝႃႈ သီႇလဝိဝုတ်ႉတၼိသိတ သီႇလ သီႇလဢွၵ်ႇပူၼ်ႉမူၼ်ႉ သီႇလဢၼ်ၼႆႉ သီႇလဢၼ်ၼိုင်ႈ သီႇလၶၢမ်ႇမူတ်ႉ ဢၼ်ၼိုင်ႈ သီႇလဢွၵ်ႇပူၼ်ႉမူၼ်ႉၼႆႉ ပေႃးႁဵတ်းၺႃးသီႇလဢွၵ်ႇပူၼ်ႉမူၼ်ႉၼႆၵေႃႈ တေလႆႈမၵ်ႉလႆႈၽူဝ်ႇ၊ ပေႃးႁဵတ်းၺႃးသီႇလဢမ်ႇဢွၵ်ႇပူၼ်ႉမူၼ်ႉၼႆ သီႇလဢမ်ႇလႆႈ ၼႂ်းသႃႇသၼႃႇ သီႇလဢမ်ႇလႆႈမၵ်ႉလႆႈၽူဝ်ႇ။ ทีนี้ ศีลก็เหมือนกัน ศีลที่ไม่ประกอบด้วยปัญญานั้น เมื่อทำลงไปแล้ว แล้วก็ไปอธิษฐานว่าผลแห่งการรักษาศีล 5 ศีล 8 ศีล 10 ของข้าพเจ้านี้ ขอจงเป็นเหตุปัจจัยให้ข้าพเจ้าได้เกิดสุขสบาย ได้อยู่สุขสบาย ได้เกิดเป็นคนดี เทวดาดี ไปเกิดเป็นพรหมอยู่สุขสบาย เสวยสุขอยู่ในสวรรค์ชั้นพรหมชั้นเทวดาต่างๆ เหล่านั้น ถ้าหากว่าประพฤติศีลแล้วปรารถนาอย่างนั้นนั่นน่ะ เป็นเรียกว่าวัตตนิสสีตะนะ ศีละ คือเป็นศีลที่ทำเพื่อหวังผลจะให้ไปเกิดสุขสบาย ไปเกิดวนว่ายนะ วนว่ายตายเกิดในโลก แต่ถ้าผู้ใดมาประพฤติศีล โดยมีความปรารถนาว่าความที่ข้าพเจ้าประพฤติศีลนี้ ขอจงเป็นเหตุปัจจัยให้ข้าพเจ้าได้พ้นจากความเวียนว่ายตายเกิดเนาะ ให้พ้นจากความเวียนว่ายตายเกิด ไม่ต้องมาเกิดอีก ไม่ต้องมาทุกข์อีก ถ้าประพฤติศีลโดยมีปัญญาอย่างนี้ ก็ย่อมจะเป็นศีลที่มีผลมาก มีอานิสงส์มาก ၼႆႉ သီႇလၼႃႇ ၽႃႇဝၼႃႇ ၽႃႇဝၼႃႇၼႆႉ မီးသွင်ၽႃႇဝၼႃႇ သမထၽႃႇဝၼႃႇ သမထဝႃႈၼႆႉ ပဵၼ်သမႃႇထိ ၸႂ်ၼိမ်ဢိူဝ်ႈၼႃႇ ၼိဝရၼံ တမေတိ တိ သမထေႃး ၼႆႉ ၸႂ်ဢၼ်ၼိမ်မၼ်ႈၸႂ်လႄႈ ၸူဝ်ႈၵႅပ်ႉၸူဝ်ႈၶၢဝ်း ဢဝ်ၼိဝရၼတြႃး လပ်းမွတ်ႇယဵၼ်ႁၢႆဝႆႉၼၼ်ႉၼႃႇ ပဵၼ်သမထ ပဵၼ်ၸႂ်ၼိမ်။ ၽႃႇဝၼႃႇဝႃႈ သတိ ၶုၵ်းၸႂ်လႆႈတိၵ်းတိၵ်းၵၼ်ၼႃႇ ၶုၵ်းၸႂ်လႆႈ ၶုၵ်းၸႂ်လႆႈသင်လႃႇ ၶုၵ်းၸႂ်လႆႈတီႈသဝ်းၵႃႈသႅင် ၶုၵ်းၸႂ်လႆႈတီႈဢႃႇပေႃးၵႃႈသႅင် ဝႃႇယေႃးၵႃႈသႅင် ၼိလပိတ လေႃးႁိတ ဢေႃးတရၵႃႈသႅင် ဢဝ်သီႇပႃး ၸႂ်လႆႈသီႇပႃး သီႇပႃး ၼင်ႈဢဝ်သတိပၵ်းဝႆႉဝႃႈ ပဵၼ်ၽၢတ်ႇယႃႇၼၼ်ႉလႄႈ သင်ၸႃႉၵႂႃႇၼၼ်ႉ တြႃးတင်းမူတ်းမီးယူႇ သမထ 40 ၼႃႇ ၼႂ်းသမထ 40 ၼၼ်ႉၼႃႇ ၸိုင် ၼိုင်ႈ ႁႂ်ႈၵိူတ်ႇပရိကမ္မၼမိတ်ႈၼႆႉ ပေႃးၵိူတ်ႇပရိကမ္မၼမိတ်ႈၵေႃႈၼႆႉ တေလႆႈႁၼ်သင်လႃႇ တေႁၼ်ဢွၵ်ႇမႃး ၼိုင်ႈ ၸႂ်ၸဝ်ႈၵဝ်ႇဝႆႉတီႈၵွင်းၶူၼ်လင်ၸဝ်ႈၵဝ်ႇ ၵေႃႈၸႂ်မီးယူႇတီႈၵွင်းၶူၼ်လင်ၸဝ်ႈၵဝ်ႇ ၸႂ်ဝႆႉၼႃႈၽၢၵ်ႇၸဝ်ႈၵဝ်ႇ မီးဝႆႉတီႈၼႃႈၽၢၵ်ႇၸဝ်ႈၵဝ်ႇ ၸႂ်ဝႆႉတီႈလူမ်းၶဝ်ႈလူမ်းဢွၵ်ႇၵေႃႈ မီးယူႇတီႈလူမ်းၶဝ်ႈလူမ်းဢွၵ်ႇ ၸႂ်ဝႆႉမီးယူႇတီႈပုမ်ပွင်းဝႅပ်ႈၵေႃႈ မီးယူႇတီႈပုမ်ပွင်းဝႅပ်ႈ ဢမ်ႇၶၢႆႉၼၼ်ႉ မိူဝ်ႈၼၼ်ႉႁွင်ႉဝႃႈ ပရိကမ္မၼမိတ်ႈၼႆႉၼၼ်ႉၼႃႇ ႁႂ်ႈၵမ်ႇမၼမိတ်ႈ ဢမ်ႇၶၢႆႉဢဝ်ၼႆႉၼႃႇ။ ၵမ်းၼႆႉ မိူဝ်ႈဢဝ်ၸႂ်ဝႆႉၸိူင်ႉၼၼ်ၼႆႉ ႁႂ်ႈပေႃးၵိူတ်ႇမႃး ဢုၵ်ႉၵႁၼမိတ်ႈ ဢုၵ်ႉၵႁၼမိတ်ႈ ႁၼ်လႅင်းမႃး ႁၼ်ၶၢဝ်မႃး ႁၼ်မွၵ်ႇ ႁၼ်သွႆႈမွၵ်ႇလူင် ႁၼ်ၵုင်းမွၵ်ႇလူင် ႁၼ်တူၼ်ႈမွၵ်ႇလူင် ႁၼ်တူၼ်ႈမႆႉတူၼ်ႈတွၵ်ႇ တူၼ်ႈမွၵ်ႇတူၼ်ႈမၢၵ်ႇ ၼမ်ႉလိၼ်ႁိၼ်ၽႃႁူၺ်ႈလွႆ ၸေႇတီႇဝတ်ႉဝႃး ၽႃၸေႇၵွင်းမူး ၵူႈသမ်ႇၵူႈပိူင် ၵိူတ်ႇၶိုၼ်ႈမႃးလပ်းႁၢႆၵႂႃႇ ၵိူတ်ႇၶိုၼ်ႈမႃးလပ်းႁၢႆၵႂႃႇ ၼၼ်ႉပဵၼ်ဢုၵ်ႉၵႁၼမိတ်ႈၼႆႉ။ ၵမ်းၼႆႉ ပရိၽႃႇၵၼမိတ်ႈ မိူဝ်ႈဝႃးၼႆႉ ႁၼ်ၽြႃးပဵၼ်ၸဝ်ႈ မိူဝ်ႈၼႆႉ ၵဝ်ၶႂ်ႈႁၼ်ၶိုၼ်းၽြႃးပဵၼ်ၸဝ်ႈၵေႃႈယဝ်ႉၼေႃႈၼႆ ၼႂ်းၸႂ်မၼ်း သီႇၵႃႇလ ၵိူတ်ႇမႃးၸိူင်ႉၼႆ သမ်ႉၶိုၼ်းႁၼ်ၶိုၼ်းၽြႃးပဵၼ်ၸဝ်ႈၼၼ်ႉ ပရိၽႃႇၵၼမိတ်ႈၼႆႉ။ ႁႂ်ႈၼိမိတ်ႈသၢမ်ပိူင်သၢမ်ပႃးၼႆႉ ပေႃးၵိူတ်ႇမႃးၼၼ်ႉ မၼ်းၼႆႉၸိုင် ၼႆႉပဵၼ်ၶွင်သမထၽႃႇဝၼႃႇၼႆႉ။ ทีนี้ พูดถึงภาวนา ภาวนานั้นมีสองอย่าง คือสมถภาวนากับวิปัสสนาภาวนา ในส่วนของสมถภาวนานั้น ตัวสมถะนั้นแปลว่าความสงบระงับนะ ความสงบ ความนิ่ง ความเป็นหนึ่งเดียวของจิต ความสงบความนิ่งนั้น มันนิ่งอะไร นิ่งนิวรณ์ทั้งห้า นิวรณ์ทั้งห้าสงบระงับไป เมื่อเจริญสมถภาวนาจนนิวรณ์ทั้งห้าสงบระงับไปนั้น เรียกว่าได้ผลของสมถะนะ ตัวภาวนานั้นก็คือการเจริญการภาวนา เจริญการเพ่งพิจารณา ทำกสิณต่างๆ ทำกรรมฐานต่างๆ ตามกรรมฐาน 40 อย่าง เพ่งดินจนเห็นดิน จำดินได้นะ เอาใจไปไว้ที่ลมหายใจเข้าออกก็ดี ไว้ที่ดั้งจมูกก็ดี ไปไว้ที่หน้าผากก็ดี ใจก็ไปตั้งอยู่ตรงนั้นนะ อย่างนี้เรียกว่าบริกรรมนิมิต เมื่อบริกรรมนิมิตเกิดขึ้น จิตก็จะมีความแน่วแน่สงบลง พอสงบลงมากเข้ามากเข้า ก็จะเกิดสิ่งที่เรียกว่าอุคคหนิมิต คือมีภาพนิมิตต่างๆ เกิดขึ้นมา เห็นสี เห็นแสง เห็นพุทธรูป เห็นบ้าน เห็นช่อง เห็นวิมาน เห็นพระธาตุเจดีย์ เห็นพระพุทธรูป เห็นป่า เห็นเขาต่างๆ เป็นนิมิตขึ้นมา ผุดขึ้นมา อันนั้นเรียกว่าอุคคหนิมิต เมื่อเกิดมันผุดขึ้นมาแล้ว มันเกิดขึ้นแล้วก็ดับไปเปลี่ยนไป เกิดขึ้นแล้วดับไปเปลี่ยนไปอยู่อย่างนี้ พอเจริญไปมากเข้ามากเข้า ก็จะได้ถึงปฏิภาคนิมิต คือนิมิตที่มันเกิดขึ้นมาและเปลี่ยนไปนั้นน่ะ อยากให้เห็นอันไหนก็เกิดขึ้นมาได้ดั่งใจ และเห็นอยู่อย่างนั้น ทรงอยู่อย่างนั้น ไม่เปลี่ยนแปลง ให้มันเป็นไปได้ตามใจที่เราปรารถนา จะให้มันเกิดก็ได้ ให้มันหายก็ได้อย่างนั้น เป็นปฏิภาคนิมิต อย่างนี้ เมื่อได้ปฏิภาคนิมิตแล้ว มันก็จะได้อัปปนาฌานเป็นผลอย่างนี้ อันนี้คือผลของสมถภาวนา သမထဘာဝနာၼႆႉ လႆႈႁွင်ႉဝႃႈ ဝုတ်ႉတၼိသိတဘာဝနာၼႆႉ ဘာဝနာၶၢမ်ႇဝုတ်ႈၶၢမ်ႇတၢမ်ႇၼႆႉ ၼၢၼ်းတၢႆယူႇတႄႉတႄႉၼႃႇ ၼၢၼ်းတၢႆၼႃႇ။ ပေႃးလႆႈပရိၵမ်ႇမၼမိတ်ႈ မၼ်းလႆႈၵႂႃႇပဵၼ်ၵႃႈလႂ်လႃႇ ပဵၼ်ၼႃႇ ပရိ မိူင်းသၢင် ပရိပမ ပရိသဵတ်ႈၸ ပမ ပုရေႃးႁိတမ ပမ ပရမၸၢၼ်ႇသၢမ်ပုင်ႇၼႃႇ။ ပေႃးလႆႈဢုၵ်ႉၵႁၼမိတ်ႈၼႆႉ ပဵၼ်ၼႂ်းမိူင်းသၢင်ပုင်ႇလႂ်လႃႇၼႆၼၼ်ႉ မိူင်းသၢင် ပရိတႃႇၽႃႇ ဢပႃႇၼႃႇၽႃႇ သုၽၵိင်ႇၼႃႇၼႆၼၼ်ႉၼႃႇ လႆႈၵႂႃႇပဵၼ်ၼႂ်းပုၼ်ႉၼႃႇ။ ပေႃးလႆႈတတိယၸၢၼ်ႇၼႃႇ ပဵၼ်ႁိုဝ်လႃႇၼႆ ပေႃးလႆႈတတိယၸၢၼ်ႇ ပရိၽႃႇၵၼမိတ်ႈၵႃႈၼႆႉ မိူင်းၼႂ်းသၢင် ဢပႃႇၼႃႇၽႃႇ ဢပႃႇၼႃႇသုၽႃႇလႄႈ သုၽၵိင်ႇၼႃႇၼႆႉ ဢၽတ်ႉသရႃႇၼႆႉ ၼႂ်းမိူင်းသၢင် ၼႂ်းမိူင်းသၢင် တတိယၸၢၼ်ႇသၢမ်ပုင်ႇ ႁူၺ်ႈႁပ်ႉၽူဝ်ၼႆႉ သီႇပုင်ႇၼႆႉ ၼႆႉပဵၼ်သမထၶၢမ်ႇဝုတ်ႈၼႆႉ။ การเจริญสมถภาวนานั้น เมื่อเจริญไปแล้ว ก็ย่อมจะได้รับผลนะ คือความที่จะต้องเวียนว่ายนะ เป็นผลที่เข้าไปอยู่ในวัฏสงสาร เมื่อเจริญสมถภาวนาได้ฌานสามฌานแรกเนาะ ได้ปฐมฌาน ทุติยฌานจะ อย่างนั้น ได้ฌานแรกเนี่ย ก็จะไม่ได้ไปเกิดเป็นพรหม ในพรหมสามชั้นแรก จำชื่อไม่ได้หรอกนะฮะ แล้วถ้าได้ฌานที่สองก็ไปเกิดเป็นพรหมที่เป็นรูปพรหมในชั้นอีกสามชั้นนะ ถ้าได้ฌานที่สามก็ไปเกิดเป็นพรหมรูปพรหมอีกสามชั้น แล้วถ้าได้ฌานที่สี่ก็ไปเกิดเป็นพรหมชั้นสุดท้ายมีสองชั้น รวมเป็น 11 ชั้น เป็นรูปพรหมเนาะ ပေႃးဝႃႈဢဝ်ဢရူႇပၸၢၼ်ႇသီႇၸၢၼ်ႇ ၽဵတ်ႈတိူဝ်းၼႆႉ ႁဵတ်းလႄႈ ႁဵတ်းလႄႈၼႆႉ မီးသၢမ်ပိူင်ၼႃႇ မီးသၢမ်ပိူင်ဢၼ်ၼႆႉ မၼ်းၵေႃႈပဵၼ်ၼႆႉ ပဵၼ်ၼႆႉ ဢရူႇပၸၢၼ်ႇသီႇၸၢၼ်ႇၼႃႇ ဢရူႇပသီႇပိူင်ၼႃႇ ပဵၼ်သမ်ႇမႃႇၸၢၼ်ႇ ဢရူႇပသီႇပိူင်ၼႆႉ ပေႃးပဵၼ်ၼႆႉ ဢရူႇပသီႇပိူင်ၼႃႇ ဢရူႇပသင် မၼ်းမီးတူဝ်ၼႃႇ မီးၼၢမ်ႇၶၼ်ႇထႃႇ သီႇပိူင်သီႇပႃးၵေႃႈ တူင်ႉယွၵ်းယွၵ်းၶွင်ၶဝ်ၼၼ်ႉၼႃႇ ၽႂ်ၵေႃႈဢမ်ႇႁၼ် မီးတႃႇၽြႃးပဵၼ်ၸဝ်ႈၵူၺ်းၼႃႇ တႃႇၵူၼ်းတႃႇၽီတႃႇသၢင်ၵေႃႈ တီႈၶွင်ႁဝ်းၸိူဝ်းၼႆႉ ဢမ်ႇႁၼ်ၼႆႉ မီးယူႇၶွင်ၶဝ်ၵၼ်ၼၼ်ႉၼႆႉ ၼၼ်ႉႁွင်ႉဢရူႇပ မိူင်းဢမ်ႇမီးယူႇ မိူင်းမီးၼၢမ်ႇၵူၺ်းၼႆလႄႈ ပဵၼ်ၵၼ်ၼၼ်ႉ။ ถ้าเจริญสูงขึ้นไปกว่านั้น ไปพิจารณาอรูปฌาน ก็ไปเป็นพรหมที่ไม่มีรูปร่าง มีแต่นาม มีแต่ใจ ตัวตา ตาสัตว์อื่นเนี่ยมองไม่เห็น มีแต่ตาของพระพุทธเจ้าเท่านั้นที่จะมองเห็นสภาวะพรหมเหล่านี้ อันนี้ก็เป็นผลแห่งการเจริญสมถภาวนาที่จะไปติดค้างอยู่ในวัฏสงสารอยู่อย่างเดียวเท่านั้นเอง ၼႂ်းၶွင်လၢတ်ႈၼႄမႃးၼႆႉ ၼႆႉ ပေႃးပဵၼ်ၼႆၼႆႉ ၸင်ႇႁွင်ႉဝႃႈ ဝတ်ႉတၼိသိတၽႃႇဝၼႃႇၼႆႉ ၽႃႇဝၼႃႇတႃႇတေၶၢမ်ႇၶမ်ဝုတ်ႈ ၼၢၼ်းတၢႆၼၢၼ်းၵိူတ်ႇၼႆႉ။ ดังพวกที่สาม พวกภาวนาที่กล่าวมานี้เนี่ย เรียกว่าวัตตนิสีตภาวนาเนาะ คือการภาวนาที่จะพาให้ไปติดข้องค้างคาอยู่ในโลก ในวัฏสงสารความเวียนว่ายตายเกิด သမထ ၽႃႇဝၼႃႇၼႆႉ မီးဝႆႉသွင် ၽႃႇဝၼႃႇၼႆႉ ၼႂ်းဝုတ်ႉတၼိသိတ ဝိဝုတ်ႉတၼိသိတ သမထ ၽႃႇဝၼႃႇၼႆႉ သမ်ႉပဵၼ်ဢၼ်ၼိုင်ႈၼႃႇ။ ပေႃးဝႃႈလႆႈ ဢုၵ်ႉၵႁၼမိၵ်ႈလႄႈသင် ပတိၵမ်ႇမၼမိၵ်ႈ ၸႂ်ၸပ်းႁၼ်ယူႇတီႈ လူမ်းၶဝ်ႈလူမ်းဢွၵ်ႇၵေႃႈ ၶဝ်ႈဢွၵ်ႇဢွၵ်ႇလႄႈသင် ပူႇၶဝ်ႈထူဝ်းဢွၵ်ႇ ႁၼ်ၸွမ်း ႁၼ်ၸွမ်းၵူႈၵမ်းၼႆႉ ၵမ်းၼႆႉ ဝၢင်းပႅတ်ႈပိင်ႇၺႃႇ ပႅပ်ႇၼႆႉၼႃႇ ဢမ်ႇတူၺ်းဢဝ်ၼႃႇ ပူႇၵေႃႈဢမ်ႇဝႃႈ ထူဝ်းၵေႃႈဢမ်ႇဝႃႈ ၶဝ်ႈၵေႃႈဢမ်ႇဝႃႈ ဢွၵ်ႇၵေႃႈဢမ်ႇဝႃႈ ႁႂ်ႈပေႃးႁၼ်ယူႇ သၽႃႇဝ ၶဝ်ႈဢွၵ်ႇ ၶဝ်ႈဢွၵ်ႇၵေႃႈ ဢေႃႈ ဢၼ်ၶဝ်ႈဢၼ်ဢွၵ်ႇၼႆႉ ဢမ်ႇၸႂ်ႈၵဝ် ဢမ်ႇၸႂ်ႈမႂ်း ယိင်းၸၢႆး ယၢင်ႇဝႆႉၼေႃႈ ပဵၼ်သၽေႃးဝႃႇ ယေႃးထႃႇသၽေႃးတူၺ်းၼေႃႈ ဢၼ်ႁၼ်ထိုင်မႃးၼင်ႇၼႆ တေလႆႈဝၢင်းပႅတ်ႈ ဢုၵ်ႉၵႁ ပရိပႃႇၵ ပရိၵမ်ႇမၼမိၵ်ႈ ဢုၵ်ႉၵႁၼမိၵ်ႈ ပရိပႃႇၵၼမိၵ်ႈ သၢမ်ပိူင်ၼႆႉ ၶၢမ်ႈထႅဝ်ပဵၼ် ဢၼိမိတ်ႉတ ဢမ်ႇမီးႁၢင်ႈၽၢင်ပုင်ႇသၢၼ်ႇတႃႇ လဵၵ်ႉယႂ်ႇ ပေႃးယၢဝ်းၵၢင်ႈ ၵႅပ်ႈၵႆၸမ်သင် ပဵၼ်ဢၼိၸ်ႉၸသၽေႃးဝႆႉ ယူႇၵႂႃႇၼၼ်ႉ ၶဝ်ႈဢွၵ်ႇၵေႃႈ ဢွၵ်ႇတီႈၵွင်းၶူၼ်းလင်ၼႆႉၼႆႉ သွင်ၼႆႉၵေႃႈ ယူႇၵႂႃႇၶဝ်ႈဢွၵ်ႇ ဢွၵ်ႇတီႈၵွင်းၶူၼ်းလင်ၼႆႉ ပဵၼ်တုၵ်ႉၶၶၢၼ်ၸႂ်ဝႆႉ ဢမ်ႇမီးလွင်ႈမူၼ်ႈလွင်ႈပျေႃႇ လွင်ႈလီသၢင်ႇလီသူမ်းလီသိူဝ်းသင် ၵွပ်ႈပိူဝ်ႈဢၼ်ၶဝ်ႈဢၼ်ဢွၵ်ႇၼႆႉ တင်းတၢႆၵိူတ်ႇ တၢႆၵိူတ်ႇ ပဵၼ်လဵဝ်ၵၼ်ၼႃႇ ၶဝ်ႈၵေႃႈတၢႆ ဢွၵ်ႇၵေႃႈတၢႆၼႆႉ ၼႆႉပဵၼ်တုၵ်ႉၶၼႆႉ။ ဢၼိၸ်ႉၸတုၵ်ႉၶ တြႃးသွင်တူဝ်ၼႆႉ ဢေႃႈ မူႇပိူင်ႇၽွင်းငမ်းမၼ်းၼႆႉ ၸင်ႇပဵၼ်ဢၼိၸ်ႉၸ မူႇပိူင်ႇၽွင်းငမ်းမၼ်းၼႆႉ ၸင်ႇပဵၼ်တုၵ်ႉၶဝႆႉၼေႃႈၼႆႉ ဢၼတ်ႉတသၽေႃးလူင်ၼႆႉ တူၺ်းဢဝ်တီႈဢၼတ်ႉတသၽေႃးၼၼ်ႉသေၼႆႉ ၼႆလႄႈ ဢဝ်ဢၼုလေႃးမၺၢၼ်ႇ ဢၼုၽႅၼ်ႇသင်ႇၶႃႇရုပဵၵ်ႉၶၺၢၼ်ႇ ဢၼုလေႃးမၺၢၼ်ႇ ၵိူတ်ႇႁပ်ႉဢဝ်တြႃးသေ သူင်ႇမၵ်ႉသူင်ႇၽူဝ်ႇၼၼ်ႉၼႆႉ ၼႆႉႁွင်ႉဝႃႈ ဝိဝုတ်ႉတၼိသိတ သမထၽႃႇဝၼႃႇၼႆႉ။ ทีนี้ภาวนาที่เป็นสมถภาวนาอีกอย่างหนึ่ง ที่เป็นเหตุเป็นฐานพาให้ไปถึงมรรคผลนิพพาน พ้นจากความเวียนว่ายตายเกิด สมถภาวนาประเภทนี้เป็นอย่างไร เป็นอย่างนี้ ผู้ที่สมถภาวนา เช่น เจริญการพิจารณาลมหายใจเข้าออก แล้วบริกรรมภาวนาว่าพุทโธ พุทโธก็ดี หรือบริกรรมอย่างอื่นก็ดี พอจิตมันตั้งมั่นเป็นบริกรรมนิมิตแล้ว ก็ปล่อยวางนะ คำบริกรรมนะ ปล่อยวางคำบริกรรมแล้วก็เฝ้าดูลมหายใจที่กำลังเข้าออกเฉยๆ ว่า อ๋อ ลมหายใจที่เข้าไปแล้วไม่ให้ออกก็ไม่ได้ ออกไปแล้วไม่ให้เข้าก็ไม่ได้ ลมหายใจที่เข้าออก เข้าออกนี่มันแสดงความเป็นอนิจจัง ไม่เที่ยง เปลี่ยนแปลงอยู่ตลอดเวลา เมื่อมันเป็นอนิจจัง ไปแบกรับมันอยู่ ไปทำมันอยู่ ไปทนรับมันอยู่นั้น ก็เป็นทุกขัง แต่ว่าทั้งอนิจจังและทุกขังนั้นบังคับบัญชาไม่ได้ ไม่ใช่สัตว์บุคคลตัวตนเราเขา เป็นอนัตตา เมื่อพิจารณาอย่างนี้แล้ว วางบริกรรมนิมิตอันนี้ แล้วก็ไปเจริญการพิจารณาจนเห็นถึงความเป็นอนัตตา อันนี้ก็เป็นวิปัสสนาแล้วเนาะ เป็นทางที่จะไปเข้าถึงมรรคผลนิพพาน หรือว่าผู้ที่ได้อุคคหนิมิต ปฏิภาคนิมิตต่างๆ เกิดขึ้นมาแล้ว เอานิมิตต่างๆ นั้นมาพิจารณาว่า อ๋อ มันเกิดขึ้นมาแล้ว แล้วเดี๋ยวมันก็หายไป ดับไป เป็นอนิจจัง มันเกิดขึ้นมานั้น เราจะบอกจะสั่งมันให้มันมาก็ไม่ใช่ มันมาของมันเอง เมื่อเวลามันจะไปมันก็ไปของมันเอง บังคับบัญชาไม่ได้เนาะ ถ้าเรายังยึดยังถือมันอยู่ก็เป็นทุกข์ ไม่ยึดถือมันก็ไม่เป็นทุกข์เนาะ อันนี้ก็จะเห็นอนิจจังทุกขัง แล้วในที่สุดก็จะเห็นถึงความเป็นอนัตตาของนิมิตต่างๆ เหล่านั้น เมื่อนิมิตต่างๆ เหล่านั้น มันไม่เที่ยง มันเป็นทุกข์ มันบังคับบัญชาไม่ได้ นิมิตทั้งหลายเหล่านั้นก็ดับหายไป เป็นอนิมิตตัง ไม่มีนิมิต เมื่อเป็นอนิมิตตังแล้ว มันก็เข้าสู่เส้นทางแห่งพระนิพพาน เส้นทางแห่งปัญญา เมื่อเข้าถึงตรงนั้นแล้ว อนุโลมญาณก็จะมารับต่อ ส่งให้มัคคญาณ เป็นธรรมส่งมรรครับ มัคคญาณรับแล้วก็เข้าถึงผลญาณ ถึงนิพพานได้เช่นเดียวกัน อันนี้เดินมาโดยเส้นทางสมถภาวนา ၼႂ်းၵႃႈ တႃႇၼလႄႈ သီႇလ သမထၽႃႇဝၼႃႇၼႆႉ မီးတၢင်းသွင်သဵၼ်ႈသွင်သဵၼ်ႈၼႃႇ။ ပေႃးဝႃႈ ဢမ်ႇႁူပ်ႉထူပ်းၺႃး သႃႇသၼႃႇမႃးၼႆၸိုင် တိုၼ်းတေပႆၸွမ်းတၢင်းၶၢမ်ႇၶမ်မူတ်း တီႈ တီႈၵဝ်တႃႇတေဝႃႈ ဢွၵ်ႇပူၼ်ႉမူၼ်ႉလွတ်ႈလႆႈ ဝူတ်ႈလႆႈ မီးပွင်ႇၼႆႉ။ ပေႃးႁူပ်ႉထူပ်းၺႃး သႃႇသၼႃႇယဝ်ႉၼႆ ၸင်ႇတေမေႃၵႂႃႇၸွမ်းသဵၼ်ႈတၢင်း ဢၼ်ဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရဝတ်ႉတုၵ်ႉၶ ၶၢၼ်ၸႂ်၊ တႃႇၼၵေႃႈ ၸၢင်ႈမေႃဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရဝတ်ႉတုၵ်ႉၶ ၶၢၼ်ၸႂ်ယူႇၼႆႉ။ သီႇလၼႆႉၵေႃႈ ၸၢင်ႈမေႃဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရဝတ်ႉတုၵ်ႉၶ ၶၢၼ်ၸႂ်ယူႇၼႆႉ။ သမထၽႃႇဝၼႃႇၼၼ်ႉၼႆႉၵေႃႈ ၸၢင်ႈမေႃဢွၵ်ႇပူၼ်ႉမူၼ်ႉလွတ်ႈ ဝတ်ႉတုၵ်ႉၶ ၶၢၼ်ၸႂ်ယူႇၼႆႉ။ ပေႃးဝႃႈ ဢမ်ႇၺႃးသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ပေႃးၼႆၸိုင် တိုၼ်းဝႃႈ ဢမ်ႇမီးတၢင်းဢွၵ်ႇမၼ်းယူႇယဝ်ႉၼႆႉ။ ႁဵတ်းသင်ဢမ်ႇမီးတၢင်းဢွၵ်ႇမၼ်းၼႃႇၼႆ မၼ်းႁူႉၸၵ်းမၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ်။ ၼိရေႃးထသၽေႃး သၽေႃးတြႃး ပဵၼ်ႁိုဝ်ဝႆႉ ဢၼ်ဝႃႈ မၼ်းပွင်ႇၸႅင်ႈလႅင်းၸႂ်။ ပေႃးပွင်ႇၸႅင်ႈလႅင်းၸႂ် မၼ်းႁၼ်ၸိုင် လေႃးၵၸိၸိမ်ႇၶျၢမ်းသႃႇၵူၺ်းၵေႃႈ မၼ်းၵေႃႈမုင်ႈမွင်း လေႃးၵၸိၸိမ်ႇၶျၢမ်းသႃႇၵူၺ်း၊ မၼ်းၵေႃႈလႆႈ လေႃးၵၸိၸိမ်ႇၶျၢမ်းသႃႇၵူၺ်းယူႇယဝ်ႉၼႆ။ ทีนี้เรื่องทั้งหมดที่เล่ามากล่าวมานั้น เรื่องของทาน เรื่องของศีล เรื่องของภาวนา ทาน ศีล ภาวนานั้น ถ้ามันไม่ประกอบด้วยปัญญา มันก็เป็นเหตุให้หมุนวน วนว่าย เวียนว่ายอยู่ในวัฏสงสารเท่านั้นเอง ที่มันเป็นอย่างนี้เพราะอะไร เพราะมันไม่เกิดพบพุทธศาสนา ไม่มีปัญญา ไม่มีแสงสว่าง เมื่อมันไม่เกิดพบพุทธศาสนาอย่างนั้น สิ่งที่มันจะรู้จะเห็น สิ่งที่จะรู้จะเห็นก็คือว่า เห็นว่าความสุขในการเวียนว่ายตายเกิดที่ดีขึ้นไป ดีขึ้นไป ไปเกิดเป็นมนุษย์ เป็นเทวดา เป็นพรหม พ้นอบายขึ้นมาอย่างนั้น อันนี้เป็นความสุขสุดยอดนะ ที่ควรจะใฝ่หา เพราะฉะนั้นเมื่อทำทานก็ปรารถนาผลอย่างนั้นนะ เมื่อรักษาศีลก็ปรารถนาผลอย่างนั้น เมื่อเจริญสมถภาวนาก็ปรารถนาผลอย่างนั้น ผลที่จะไปเกิดสุขสบายในภพภูมิข้างหน้า มันก็เลยเป็นเหตุ เป็นทานศีลภาวนาที่พาไปสู่ความเวียนว่ายตายเกิดในวัฏสงสาร แต่เมื่อไหร่ได้พบพระพุทธศาสนา แสงสว่างเกิดขึ้นมา ได้รู้ว่า โอ้ มรรคผลนิพพานมีอยู่นะ ที่มรรคผลนิพพานนั้นเป็นที่ที่สงบเย็น พ้นจากความเวียนว่ายตายเกิด ไม่ต้องมาทุกข์อีก เมื่อได้รู้อย่างนั้น ได้ศึกษาอย่างนั้น ได้เข้าใจอย่างนั้นแล้ว มันจึงจะมีความตั้งความปรารถนาที่สูงขึ้นมา เมื่อทำทานก็ปรารถนาที่จะพ้นจากความเวียนว่ายตายเกิด รักษาศีล เจริญสมถภาวนา ก็จะปรารถนาให้พ้นจากความเวียนว่ายตายเกิด เมื่อเป็นอย่างนี้แล้ว มันถึงจะออกรอดพ้นจากวัฏสงสารความเวียนว่ายตายเกิดได้ တၢင်းၼႆႉ မီးတၢင်းသွင်သဵၼ်ႈ။ ဝိပသၼႃႇၽႃႇဝၼႃႇတြႃးၼႆႉတႄႉ ပဵၼ်တၢင်းၼႂ်းသႃႇသၼႃႇ မီးလၢႆတၢင်းလၢႆသဵၼ်ႈ၊ ပဵၼ်တၢင်းၵႂႃႇၼိပ်ႉပၢၼ်ႇ သဵၼ်ႈၼိုင်ႈသဵၼ်ႈလဵဝ်ၵူၺ်းၼေႃႈ။ တၢင်းပႆၼႂ်းလူၵ်ႈၵေႃႈမီး ပဵၼ်တၢင်းၵႂႃႇၼိပ်ႉပၢၼ်ႇ သဵၼ်ႈၼိုင်ႈသဵၼ်ႈလဵဝ်ၵူၺ်းၼေႃႈ။ ၶဝ်သၢမ်မဵဝ်းၼႆႉ တႃႇၼ သီႇလ သမထ ၽႃႇဝၼႃႇၼႆႉ ပဵၼ်တၢင်းသွင်သဵၼ်ႈသွင်သဵၼ်ႈ။ ပေႃးမေႃပႆၼႆၵေႃႈ ၸၢင်ႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ်။ ပေႃးမေႃပႆၼႆၵေႃႈ ပႆၸွမ်းတၢင်းလူၵ်ႈ တၢင်းၵိူတ်ႇတႃႇတိၵ်းတိၵ်းၵေႃႈ တေလႆႈၵိူတ်ႇတႃႇတိၵ်းတိၵ်း မီးၼင်ႇၼၼ်ၼႆႉ။ ดังนั้นเส้นทางแห่งทาน ศีล สมถภาวนานั้น มันจึงไปได้สองทาง สองเส้นทางนะ แยกออกเป็นสองเส้นทาง ถ้าเดินไม่เป็นก็จะเป็นเส้นทางที่จะเดินไปสู่วัฏสงสารความเวียนว่ายตายเกิด ถ้าเดินเป็นมีปัญญาประกอบด้วย ก็จะเดินไปสู่ความพ้นจากความเวียนว่ายตายเกิด หรือวิวัฏนะ พ้นจากความเวียนว่ายตายเกิด เอาสมถะ เอาทาน เอาศีลนั้นมาเป็นกำลังหนุน เพื่อจะพาตนเองให้พ้นจากความเวียนว่ายตายเกิด แต่เส้นทางแห่งวิปัสสนาภาวนานั้นเป็นเส้นทางที่มีอยู่ในพระพุทธศาสนา เป็นเส้นทางเดียว เป็นเส้นทางอันประเสริฐ แล้วมีที่ที่จะไปถึงได้คือพระนิพพานแต่เพียงถ่ายเดียว ไม่มีอย่างอื่น เมื่อไหร่มาเดินบนเส้นทางแห่งวิปัสสนากรรมฐานแล้ว เมื่อนั้นที่หมายจุดหมายปลายทางที่จะได้รับ ที่ที่จะไปถึง ก็คือพระนิพพานที่สงบเย็นพ้นจากความทุกข์ความเวียนว่ายตายเกิดเท่านั้นเอง ไม่มีอย่างอื่นเลย တၢင်းၵႂႃႇၼိပ်ႉပၢၼ်ႇၵတ်းယဵၼ်ၼႆႉ ပဵၼ်ၽႂ်ၽူႈလႂ်ၼိုင်ႈၵေႃႈဢွၼ်ၵႂႃႇ ပဵၼ်ၽႂ်ၽူႈလႂ်ၼိုင်ႈၵေႃႈႁၼ် ပဵၼ်ၽႂ်ၽူႈလႂ်ၼိုင်ႈၵေႃႈၵႂႃႇလႃႇ။ ပေႃးၼႆၸိုင် ၵဝ်ၵႂႃႇမႂ်းၵႂႃႇ ၽီသင်ၵႂႃႇၵူၼ်းၵႂႃႇ ဢမ်ႇၸႂ်ႈၼႃႇ။ ပဵၼ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ၼမ်းၼႃႈသေၵႂႃႇၵူၺ်းၼႃႇ။ ၺၢၼ်ႇပိင်ႇၺႃႇ ဢွၼ်ႁူဝ်ၼမ်းၼႃႈၵႂႃႇၼႃႇ ပဵၼ်ၽႂ်ၽူႈလႂ်ၼိုင်ႈၼႃႇၼႆႉ ၼိပ်ႉပႃႇၼမ်ႇ မၵ်ႉၵပတိ ဢိတေၼႃတိ သမ်ႇမႃႇတိတ်ႉထိ ၼႆႉ ၽြႃးၼႆႉ သမ်ႇမႃႇတိတ်ႉထိ သမ်ႇမႃႇတိတ်ႉထိ ဢၼ်ဝႃႈၼႆႉ ၼိပ်ႉပႃႇၼမ်ႇ တီႈၼိပ်ႉပၢၼ်ႇၵတ်းယဵၼ်ၼႆႉ မၵ်ႉၵပတိ ပဵၼ်ဢၼ်တႃႇႁၼ်သဵၼ်ႈတႃႈသၢႆတၢင်းၼိပ်ႉပၢၼ်ႇသေၵႂႃႇယူႇယဝ်ႉၼႆႉ။ ဢိတေၼႃတိ ၵွပ်ႈပိူဝ်ႈမၼ်းႁၼ်သဵၼ်ႈတႃႈသၢႆတၢင်းၵႂႃႇၼိပ်ႉပၢၼ်ႇသေၵႂႃႇယူႇ ၸိူင်ႉၼင်ႇၼႆၼၼ်ႉၼႆႉ သမ်ႇမႃႇတိတ်ႉထိ ၸိုဝ်ႈဝႃႈ သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ ပဵၼ်မၢၵ်ႇတႃႁၼ်သဵၼ်ႈတႃႈသၢႆတၢင်းၵႂႃႇၼိပ်ႉပၢၼ်ႇၵတ်းယဵၼ်သေၵႂႃႇယူႇယဝ်ႉၼႆႉ။ ၵွပ်ႈပိူဝ်ႈဝႃႈ မၼ်းႁၼ်သဵၼ်ႈတႃႈသၢႆတၢင်းၼိပ်ႉပၢၼ်ႇၵတ်းယဵၼ်သေၵႂႃႇယူႇ ၸိူင်ႉၼင်ႇၼႆလႄႈ ၸိုဝ်ႈမၼ်းၸင်ႇႁွင်ႉ သမ်ႇမႃႇတိတ်ႉထိၼႆႉ ပဵၼ်သမ်ႇမႃႇတိတ်ႉထိ မၵ်ႉဢင်ႇၵႃႇၼႆႉ။ พระพุทธองค์ก็ได้ตรัสต่อไปอีกว่า นิพพานัง มัคคปติ สัมมาทิฏฐิ นะ ตัวสัมมาทิฏฐิ ความเห็นถูกต้องนั่นน่ะ เมื่อมันเกิดขึ้นมาแล้วเนี่ย มันเป็นอย่างไร เมื่อสัมมาทิฏฐิ ความเห็นถูกต้องเกิดขึ้นมาแล้ว คือเห็นอนัตตาแล้วน่ะ มันก็คือมันเห็นพระนิพพานนั่นเอง เมื่อมันเดินไปบนเส้นทางแห่งสัมมาทิฏฐิ คือความเห็นถูกต้อง เดินไปบนเส้นทางแห่งการเห็นอนัตตาอยู่ตลอดเวลาอย่างนั้น มันก็เป็นทางเดินที่จะไปสู่พระนิพพาน แต่เพียงอย่างเดียว ถ่ายเดียวเท่านั้นเอง တၢင်းၵႂႃႇၼိပ်ႉပၢၼ်ႇၼႆႉ မီးလၢႆသဵၼ်ႈၼႆႉ မီးၼႆႁႃႉ။ သႃႇရၵႃႇ ပီႈၼွင်ႉ လုၵ်ႈသႃႇရပႄး ဢွၼ်ၵၼ်ႁဵတ်းသၢင်ႈႁၢင်ႈပၢင်ႁူႉ။ ၵူႈဝၼ်း ၵူႈဝၼ်းၼႆႉ ပဵၼ်သင်လႃႇ ပဵၼ်ၽုၺ်ႇတၢင်းၵႂႃႇၼိပ်ႉပၢၼ်ႇၼႆႉ ၽုၺ်ႇၽၵ်းတူတၢင်းၵႂႃႇၼိပ်ႉပၢၼ်ႇ။ ဢၼ်ၽုၺ်ႇၽၵ်းတူတၢင်းၵႂႃႇၼိပ်ႉပၢၼ်ႇ ၽုၺ်ႇၽၵ်းတူသင်လႃႇၼႆ ပေႃးၽုၺ်ႇႁၼ်ထိုင်ဢၼတ်ႉတၵေႃႈ ၽုၺ်ႇၽၵ်းတူၼိပ်ႉပၢၼ်ႇၼၼ်ႉၼႃႇ။ ပေႃးပႆႇႁၼ်ထိုင်ဢၼတ်ႉတၼႆ ၽၵ်းတူၼိပ်ႉပၢၼ်ႇၼႆႉ ပႆႇပိုတ်ႇ။ ပေႃးႁၼ်ထိုင်ဢၼတ်ႉတမိူဝ်ႈလႂ်ၵေႃႈ ၽၵ်းတူၼိပ်ႉပၢၼ်ႇၼႆႉ ပိုတ်ႇပႆလႆႈ။ ဢၼတ်ႉတမၼ်းပဵၼ်ႁိုဝ် ဢၼိၸ်ႉၸလႄႈ တုၵ်ႉၶတြႃးသွင်တူဝ်ၼႆႉ ဢမ်ႇႁႂ်ႈလူႉၵေႃႈလူႉ ဢမ်ႇႁႂ်ႈပဵၼ်ၵေႃႈပဵၼ် ဢမ်ႇႁႂ်ႈၶၢၼ်ၸႂ်ၵေႃႈၶၢၼ်ၸႂ် ပဵၼ်ဢၼတ်ႉတၼႆ။ ပေႃးပွင်ႇၸႅင်ႈလႅင်းၸႂ် ႁၼ်ထိုင်သၽႃႇဝသၽေႃးတီႈၼၼ်ႈယဝ်ႉၼႆၵေႃႈ ၽၵ်းတူၼိပ်ႉပၢၼ်ႇၼၼ်ႉ ၽုၺ်ႇယဝ်ႉၼႃႇ။ ပေႃးၽၵ်းတူၽုၺ်ႇယဝ်ႉၼႆ ၶႂ်ႈၶဝ်ႈမိူဝ်ႈလႂ်ၶဝ်ႈယဝ်ႉမၼ်းၼႆႉၼႃႇ မၼ်းတေၶဝ်ႈၵႂႃႇၵွႆးမၼ်းၼႆႉၼႃႇ။ ပေႃးမေႃၽုၺ်ႇၽၵ်းတူ ဢၼ်သမ်ႇၶၼ်းသေပိူၼ်ႈၼႆႉၶႃႈ ပေႃးၽုၺ်ႇလႆႈၽၵ်းတူၼိပ်ႉပၢၼ်ႇၵတ်းယဵၼ်ၼႆႉ ၼႆႉယၢပ်ႇယၢၼ်းၶၢၼ်ၸႂ်သေပိူၼ်ႈ။ ပေႃးဢမ်ႇၺႃးသႃႇၼႃႇၶမ်းၽြႃးပဵၼ်ၸဝ်ႈဝႃႈၼၼ် တိုၼ်းဝႃႈဢမ်ႇၸၢင်ႈႁႂ်ႈၽုၺ်ႇၼႆႉ။ ความที่เราผู้เป็นอาจารย์พร่ำสอนพร่ำบอกอยู่ทุกวันทุกวันเนี่ย ก็คือเรื่องของการที่จะไปเปิดประตูพระนิพพานนะ ที่ลูกศิษย์ลูกหาทั้งหลายฟังแล้วมาประพฤติปฏิบัติค้นหาอยู่ทุกวันทุกวันเนี่ย ก็ค้นหาวิธีที่จะไปเปิดประตูพระนิพพาน วิธีที่จะเปิดประตูพระนิพพานนั้นทำอย่างไร วิธีที่จะเปิดประตูพระนิพพานนั้น ก็คือการเจริญปัญญานะ เพื่อให้เกิดสัมมาทิฏฐิความเห็นถูกต้อง เมื่อเกิดความเห็นถูกต้องก็คือเห็นอนัตตา เมื่อไหร่เห็นอนัตตานั้นประตูพระนิพพานก็เปิดอ้ารอไว้เลย มีแต่ว่าเราจะเข้าพระนิพพานไปเมื่อไหร่เท่านั้น ถึงเราจะเข้าไม่เข้า ถ้าเปิดประตูพระนิพพานออกมาได้แล้วเนี่ย มันจะเดินเข้าไปเองนะ มันจะเดินเข้าไปเอง ไปสู่พระนิพพานเอง เพราะฉะนั้นเส้นทางเดินเข้าไปสู่พระนิพพานนั้น ตัวสำคัญก็คือว่าการค้นหาจนพบอนัตตาเป็นสัมมาทิฏฐิ เมื่อเห็นอนัตตาประตูนิพพานก็เปิด เมื่อประตูนิพพานเปิดก็ย่อมจะได้เข้าไปสู่เสวยความสุขในพระนิพพานอันนั้น อันนี้แหละคือเรื่องราวทั้งหมดที่ทั้งฝ่ายอาจารย์ก็พยายามจะสอนลูกศิษย์ ลูกศิษย์ทั้งหลายก็เพียรฟังให้เข้าใจ แล้วลงมือประพฤติปฏิบัติเพื่อค้นหาอนัตตาให้พบ เมื่อค้นหาอนัตตาพบเมื่อไหร่ เมื่อนั้นแหละ เธอก็จะถึงที่หมาย เธอจะได้เข้าไปเสวยผล ไปเสวยความสุขในพระนิพพาน တေသိုပ်ႇလၢတ်ႈၼႄလွင်ႈလူၺ်ႈတႃႇၼၼႃႇ တႃႇၼၼႆႉ ပေႃးၺႃးၼႂ်းသႃႇသၼႃႇ ႁဵတ်းပဵၼ်ႁိုဝ်ဝႆႉ၊ ပေႃးဢမ်ႇၺႃးသႃႇသၼႃႇ လႆႈႁဵတ်းတႃႇၼၼႃႇ မိူဝ်ႈၵႆႈၼႆႉ ပဵၼ်ႁိုဝ်ဝႆႉ။ ဢၼ်ႁဵတ်းပဵၼ်ဝုတ်ႉတၼိသိတတႃႇၼၼၼ်ႉၼႆႉ ပဵၼ်တႃႇၼၼွၵ်ႈသႃႇသၼႃႇ၊ ဢၼ်ႁဵတ်းပဵၼ်ဝိဝုတ်ႉတၼိသိတတႃႇၼၼၼ်ႉ ပဵၼ်တႃႇၼၼႂ်းသႃႇသၼႃႇၼႆႉ။ တႃႇၼၼွၵ်ႈသႃႇသၼႃႇ ၼႂ်းသႃႇသၼႃႇၼႃႇ မၼ်းပိူင်ႈပႅၵ်ႇၵၼ်ၵႃႈလႂ်ၼိုင်ႈၼႆႉ ႁႂ်ႈပေႃးပွင်ႇၸႅင်ႈလႅင်းၸႂ်ၼႃႇ သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ ႁဝ်းလၢတ်ႈမႃးၵေႃႈ ၼမ်ၼႃႇယဝ်ႉ။ ၼႂ်းၼႆႉ တေလၢတ်ႈၼႄလွင်ႈတႃႇၼ ပဵၼ် 11 မူၼ်း။ လွင်ႈတႃႇၼဢၼ်ၼၼ်ႉၼႆႉ ႁႂ်ႈပေႃးပွင်ႇၸႅင်ႈလႅင်းၸႂ်။ ဢေႃႈ ပေႃးၺႃးသႃႇသၼႃႇ ပဵၼ်ၼႆဝႆႉ၊ ပေႃးဢမ်ႇၺႃးသႃႇသၼႃႇ ပဵၼ်ၼႆဝႆႉၼေႃႈ ၼႆ ႁႂ်ႈပေႃးႁူႉ။ ทีนี้ ในเรื่องทั้งหมดเนี่ย เราก็จะมาสรุปรวมออกมาได้ว่า ขึ้นต้นในเรื่องของทาน เพราะฉะนั้นทานเนี่ย มันก็จะมีการให้ทานนอกศาสนา ทานที่เป็นไปเพื่อวัฏฏะ เพื่อไปหมุนวน กับทานในศาสนา คือการให้ทานเพื่อที่จะออกจากความหมุนวนนะ သႃႇသၼႃႇဝႃႈ မၼ်းပွင်ႇသင် ဢၼ်ႁူႉသႃႇသၼႃႇဝႃႈ ဢၼ်ႁူႉလွင်ႈဝႃႈ ၼိပ်ႉပၢၼ်ႇၵတ်းယဵၼ်ၼႆႉ မၼ်းဢွၵ်ႇလွတ်ႈပူၼ်ႉၵၢင်း ၵိူတ်ႇၵႄႇၸဵပ်းတၢႆ ဢမ်ႇလႆႈၵိူတ်ႇၵႄႇၸဵပ်းတၢႆ သၢႆသႅင်ၶရႃးၼႆႉ ၶၢတ်ႇပိုတ်းသုတ်းမူတ်းယဝ်ႉ။ လွင်ႈဢၼ်တုၵ်ႉၶၶၢၼ်ၸႂ်လူင် ၼႂ်းၵမ်ႇၽႃႇလေႃးၵ ပတ်းပိုၼ်ႉတင်းမူတ်းၼႆႉ မီးတြႃးၵိူတ်ႇၵႄႇၸဵပ်းတၢႆၼႆႉ ပေႃးဢမ်ႇမီးလွင်ႈၵိူတ်ႇၵႄႇၸဵပ်းတၢႆၼႆႉ တၢင်းတုၵ်ႉၶၶၢၼ်ၸႂ်ၼၼ်ႉ ၸၢင်ႈသင်ႁဵတ်းယဝ်ႉၼႆ။ ဢၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼင်ႇၼႆၼႆႉ ပွင်ႇဝႃႈ ၵူၼ်းႁူႉပွင်ႇၸႅင်ႈလႅင်းၸႂ် ၼႂ်းသႃႇသၼႃႇၼႆႉ ၵူၼ်းပွင်ႇၸႅင်ႈလႅင်းၸႂ် ၼႂ်းၵႂၢမ်းပုတ်ႉထၽႃႇသႃႇၼႆႉ ပေႃးပွင်ႇၸႅင်ႈလႅင်းၸႂ် ၼႂ်းၵႂၢမ်းပုတ်ႉထၽႃႇသႃႇ ၸိူင်ႉၼင်ႇၼႆသေ ႁဵတ်းတႃႇၼ ပေႃးၼႆၸိုင် ၵူၼ်းၵေႃႉၼၼ်ႉ တႃႇၼမၼ်းၼၼ်ႉ ပဵၼ်ဝိဝုတ်ႉတၼိသိတတႃႇၼ တႃႇၼဢွၵ်ႇပူၼ်ႉလွတ်ႈမူတ်းတိၵ်းတိၵ်းယဝ်ႉ။ เมื่อเรามาศึกษา มาพบพุทธศาสนา มาศึกษาแล้วได้ทราบว่า ทางแห่งความที่จะพ้นไปจากความทุกข์ความเวียนว่ายตายเกิดนั้นมีอยู่ คือมรรคผลนิพพานนะ เมื่อรู้อย่างนั้นแล้ว มีปัญญารู้ขึ้นมาอย่างนั้นแล้ว เพราะฉะนั้นการให้ทานของเรา หรือการรักษาศีล การเจริญภาวนาของเรานั้น ก็จะมีจุดมุ่งหมายที่แน่วแน่ ว่าการกระทำทั้งหมดนั้นน่ะ ก็เพื่อเป็นกำลัง เป็นผล เป็นเครื่องที่จะคอยค้ำหนุน ส่งเราให้ไปถึงเป้าหมาย จุดหมายปลายทาง คือมรรคผลนิพพาน ถ้าหากว่าเป็นอย่างนั้น การประพฤติปฏิบัติ จะว่าเป็นทาน การเจริญรักษาศีล การภาวนา หรือเจริญวิปัสสนาภาวนาทั้งหมดนั้น ก็มันจะมุ่งไปสู่จุดหมายเดียว คือพระนิพพานที่สงบเย็น อันนี้แหละถึงจะได้ชื่อว่า เป็นคนที่เกิดมาพบพุทธศาสนา เป็นชาวพุทธที่ถูกต้อง ที่แท้จริง သႃႇထၵ သၢၵ်ႈသေႇ လၵ်းထၢၼ် တီႈလႆႈႁူႉပွင်ႇၸႅင်ႈလႅင်းၸႂ်မၼ်းမႃး မိူဝ်ႈ ၼႂ်းမိူဝ်ႈသႃႇသၼႃႇ ၽြႃးပဵၼ်ၸဝ်ႈ ၵတ်ႉသပ လပ်းမွတ်ႇလဵၼ်ႁၢႆၵႂႃႇၼၼ်ႉၼႃႇ။ ဢႃႇယုသၢၵ်ႈၵူၼ်းႁဝ်း မိူင်းၵူၼ်းၼႆႉ လႆႈယူႇ 20,000 ပီ မိူဝ်ႈၽွင်းယၢမ်းၼင်ႇၼၼ်ၼၼ်ႉ မိူဝ်ႈၽွင်းယၢမ်းၼင်ႇၼၼ်ၼႆႉ မီးဝႆႉ ဢၢင်ႇၵူႇလ ႁူဝ်ၼႃႈသထေးလူင် မၢၵ်ႈမီးလီပဵၼ်ၼႃႇ ၼႂ်းမိူင်းပႃႇရႃႇၼသီႇၼၼ်ႉ ၵႂႃႇၵႃႉၵႂႃႇၶၢႆ ၵႂႃႇၵႃႉၵႂႃႇၶၢႆ ဝၼ်းၼၼ်ႉ မၼ်းၼႆႉ ၵႂႃႇႁၼ်ၺႃး ၵႂႃႇႁူပ်ႉထူပ်းၺႃး ၵႂႃႇၺႃး ၶၢဝ်းတၢင်းဢိုပ်းၼမ်ႉ ဢိုပ်းၼမ်ႉၼႆႉ ဝူဝ်းၵေႃႈဢမ်ႇလႆႈၵိၼ်ၼမ်ႉ ၵူၼ်းၵေႃႈဢမ်ႇလႆႈၵိၼ်ၼမ်ႉ ဢိုပ်းၼမ်ႉ ပေႃးဢိုပ်းၼမ်ႉယဝ်ႉၼႆ ၸင်ႇၵႂႃႇႁူပ်ႉၺႃး ၽီမႆႉၺွင်ႇၼၼ်ႉၼႃႇ ၽီလုၵ်ႈၶၸူဝ်း ၽီပႂ်ႉမႆႉၼၼ်ႉ ဢဝ်ၼမ်ႉမၼ်းမႃးသူင်ႇပၼ်ၶဝ် မႃးၸႃႇၵႃႉၶဝ်ၼႆႉၼႃႇ။ ဝူဝ်းၵေႃႈလႆႈၵိၼ်ၼမ်ႉ ၵူၼ်းၵေႃႈလႆႈၵိၼ်ၼမ်ႉ လႆႈၵႂႃႇႁၼ် ၸေးၸိမ်ႇသၢမ်းသႃႇ ၽီပႂ်ႉမႆႉၼၼ်ႉ မၼ်းၶႅမ်ႉၼႃႇ ၸေႃႇၼႃႇ လီၼႃႇ မျၢတ်ႈၼႃႇၼႆ တၶူဝ်းယႂ်ႇၼႃႇၼႆ မၼ်းၼႆႉၵေႃႈထၢမ်ၼႆ ၸဝ်ႈႁဵတ်းသင် ၸဝ်ႈလႆႈမႃးပဵၼ်ၸိူင်ႉၼႆၼႃႇၼႆ ၵဝ်လႆႈႁဵတ်းၵၢၼ်တႃႇၼ ၵဝ်လူႇၵဝ်တၢၼ်း ၵဝ်ၸႃႇၵႃႉၽေးသွၼ်းပၼ်ပိူၼ်ႈ ၵူၼ်းၽၢၼ်ၵူၼ်းမီးၸိူဝ်းၼႆႉ ၵဝ်ႁဵတ်းႁႂ်ႈၵဝ်လႆႈမႃးပဵၼ်ၽီပႂ်ႉမႆႉၼႆယဝ်ႉ။ ၸေးၸိမ်ႇသၢမ်းသႃႇၵဝ်ယႂ်ႇၼႃႇ ၵဝ်လႆႈၸွႆႈထႅမ်ၵူၼ်းၵႃႉၵူၼ်းၶၢႆ ၵဝ်ၵႂႃႇၵႂႃႇမႃးမႃး ဢိုပ်းၼမ်ႉၸိူဝ်းၼႆႉၵေႃႈ လၢတ်ႈပေႃးဢမ်ႇလႆႈယဝ်ႉၼႆ ၵူႈသူၺ်ႇၸူဝ်ႈတႅၼ်း ၵဝ်လႆႈႁဵတ်းၵၢၼ်တႃႇၼမႃး ၼႆလၢတ်ႈၼႄပၼ်မၼ်းၸိူင်ႉၼၼ် မၼ်းၼင်ႇပွင်ႇၸႂ်လႅင်းၸႂ်ဝႃႈ ဢေႃႈ လီယဝ်ႉ ၸူမ်းမႃးၵေႃႈ တေယိူင်ႈၸဝ်ႈၼႆ။ ทีนี้หลักฐานในเรื่องของการทำทานเนี่ย วันนี้เน้นเรื่องทานเนาะ ในสมัยของพระกัสสปะพุทธเจ้ากำลังสิ้นสุดลงเนาะ ในครั้งนั้นมีเศรษฐีผู้หนึ่งอยู่ที่เมืองพาราณสีเนาะ คนสมัยนั้นมีอายุยืนยาวถึง 20,000 ปีเนาะ เศรษฐีที่อยู่ในเมืองพาราณสีนี้ก็เดินทางไปค้าขายต่างเมือง เมื่อเดินทางไปนะ ผ่านเส้นทางที่ทุรกันดารไม่มีน้ำนะ ไม่มีน้ำ ขาดน้ำที่จะให้ทั้งคนทั้งสัตว์ได้ดื่มได้กิน พอผ่านมาถึงบริเวณแห่งหนึ่ง ก็ได้มาพบกับเทวดาที่เป็นรุกขเทวดา เทวดาที่เป็นรุกขเทวดานั้นก็นำเอาน้ำมาให้ทั้งคนทั้งสัตว์ได้ดื่มได้กิน รอดพ้นความตาย ทีนี้เศรษฐีก็ได้เห็นรังสีของรุกขเทวดา ได้เห็นความสุขสบาย ความอิ่มเอิบของรุกขเทวดา ก็จึงถามว่า ท่านทำบุญสุนทานอะไรหรือ ท่านถึงได้มาเกิดสุขสบายและมีรัศมีอย่างนี้ เทวดาที่เป็นรุกขเทวดาก็ตอบว่า เราได้ทำทาน เราได้ทำทานช่วยเหลือผู้คน ได้ให้น้ำให้อาหาร ให้ของบริจาคทานแก่ผู้คนต่างๆ มากมาย เราจึงได้ตายแล้วมาเกิดเป็นรุกขเทวดาอยู่อย่างนี้ เศรษฐีก็ว่า เออ ถ้าเป็นอย่างนี้แล้ว ข้าพเจ้าก็จะเอาอย่างท่านเนาะ จะเอาอย่างท่าน မၼ်းၽႅဝ်မႃးၶိုၼ်ႈႁိူၼ်းၶိုၼ်ႈယေးၼႆႉ ၼႂ်းၶၢဝ်းတၢင်း 12 ယူႇၸၼႃႇ ႁဵတ်းလႆႈသႃလႃးလူင်ႁူၵ်းလင်ဢႃႈၼႃႈ။ ပေႃးၼိုင်ႈ 4 ယူႇၸၼႃႇၼိုင်ႈလင် 4 ယူႇၸၼႃႇၼိုင်ႈလင် သႃလႃး 2 ယူႇၸၼႃႇၼိုင်ႈလင် 2 ယူႇၸၼႃႇၼိုင်ႈလင် သႃလႃးလူင်ႁူၵ်းလင် ၼိုင်ႈလင် ၼိုင်ႈလင် တမ်းဝၢင်းဝႆႉ ငိုၼ်းၵႃႈၶၼ်တၢၼ်ႇၽူႈငိုၼ်းၼႆႉ 100,000 သႅၼ်ၼိုင်ႈ ဝၼ်းၼႆႉ 600,000 600,000 ၼႃႇ။ ပိူၼ်ႈၶႂ်ႈလႆႈၶဝ်ႈသုၵ်းၽၵ်းသုၵ်းၼႆႉ လဵင်ႉၶဝ်ႈသုၵ်းၽၵ်းသုၵ်း၊ ပိူၼ်ႈၶႂ်ႈလႆႈၶဝ်ႈလိပ်းၽၵ်းလိပ်းၼႆႉ ပၼ်ၶဝ်ႈလိပ်းၽၵ်းလိပ်း။ ပိူၼ်ႈလူႇသင်ၵေႃႈယဝ်ႉ ဢၼ်ပိူၼ်ႈၶႂ်ႈလႆႈ ပိူၼ်ႈၵႂႃႇ ပိူၼ်ႈမႃးၸွမ်းတၢင်းၵၼ်ၼႆႉ ယိုၼ်ႈပၼ် ယိုၼ်ႈပၼ် ပီမိူင်းၼႆႉ 20,000 ပီၼႆႉၼႃႇ။ ၼိုင်ႈဝၼ်း 600,000 600,000 ၼႆႉ သဵင်ႈငိုၼ်းၵႃႈႁိုဝ်ၵေႃႈ ဢမ်ႇႁူႉ မီးၵေႃႈ မၼ်းမီးဝႃႈ မီးၼႃႇ သထေးၵေႃႉၼၼ်ႉ။ ပေႃးႁဵတ်းၼၼ်ၼႃႇ မၼ်းတၢႆ ပေႃးတၢႆမိူဝ်းပဵၼ်ၽီ ဢင်ႇၵုလၼႆႉ မီးယူႇမိူင်းၽီတႃႇဝတိင်ႇသႃႇပုၼ်ႉ ၸေးၸိမ်ႇၶျၢမ်းသႃႇ ႁၢင်ႈႁေႃမၼ်းၵေႃႈယႂ်ႇၼႃႇ။ ทีนี้เมื่อได้ตัวอย่างจากรุกขเทวดาอย่างนั้น กลับมาถึงบ้าน เศรษฐีผู้นี้ก็ไปสร้างศาลานะ ศาลาบริจาคทานไว้ ในระยะทาง 16 โยชน์นั้น 16 โยชนะนั้น ได้สร้างศาลาไว้หกหลัง แต่ละหลังนั้นตั้งงบประมาณไว้วันละแสนนะ วันละแสนกหาปณะเนี่ย เพื่อที่จะเอามาซื้อหาอาหาร ของที่จะบริจาคทานต่างๆ แก่ผู้ที่เดินทางผ่านไปผ่านมา เศรษฐีผู้นี้มีความร่ำรวยมาก และได้ทำทานอย่างเนี้ยมาตลอดระยะเวลา 20,000 ปี เมื่อตายลงก็จึงได้ไปเกิดเป็นเทวดา ชื่อว่าอังกุระ มีวิมานอันใหญ่โตนะ มโหฬารเลยทีเดียว เพราะอำนาจของทานที่ได้สร้างมาอันนั้น မိူဝ်ႈၽြႃးပဵၼ်ၸဝ်ႈႁဝ်းသမ်ႉၶဝ်ႈမႃးမိူင်းယႃႇၸၵျူဝ်ႇၼၼ်ႉ ပီၵေႃးၸႃႇသၵ်ႉၵရဵတ်ႈ မိူင်းၵပ်ႉပီႇလ 103 ပီၼႆႉ လိူၼ်ၵမ်လွင်ႈ 12 ၶမ်ႈ ၽြႃးပဵၼ်ၸဝ်ႈၶဝ်ႈယႃႇၸၵျူဝ်ႇမႃး။ ပေႃးလိူၼ် 3 လွင်ႈမႃးၼႆႉ ၸဝ်ႈ ပေႃးလိူၼ် ပ ပေႃးၽြႃးပဵၼ်ၸဝ်ႈၶဝ်ႈမႃးၼႆ ၸဝ်ႈဢသႃႇၵီႇၼႆႉ သမ်ႉၶဝ်ႈမႃး ၶဝ်ႈမႃးယူႇၼႂ်းမိူင်းယႃႇၸၵျူဝ်ႇ ဢၼ်ၶဝ်ႈမႃးယူႇ ၸဝ်ႈဢသႃႇၵီႇၼႆႉ ပဵၼ်ၸုမ်းပဵၼ်ၸဝ်ႈဝႆႉၵီႇႁႃႈၸဝ်ႈ ၵေႃႉလဵၵ်ႉတီႈသုတ်း ၵေႃႉဢၼ်ပဵၼ်ရႁၢၼ်းတႃႇဝၼ်းထီႉႁႃႈၼၼ်ႉၼႃႇ ၼႃႇ ၼႆႉႁွင်ႉပဵၼ် ဢသႃႇၵီႇၼႆႉ ၸဝ်ႈဢသႃႇၵီႇၶဝ်ႈမႃး။ ပေႃးၸဝ်ႈဢသႃႇၵီႇၶဝ်ႈမႃးၼႆႉ တီႈၼႂ်းမိူင်းယႃႇၸၵျူဝ်ႇၼၼ်ႉ မီးဝႆႉ ဢိင်ႇတႃႉၼႆႉ ဢိင်ႇတႃႉ ၽူႈၵႃႉၵူၼ်းၶၢႆၵေႃႉၼိုင်ႈ ပေႃးဝႃႈၸဝ်ႈဢသႃႇၵီႇၶဝ်ႈမႃး မၼ်းယင်းလႆႈႁၼ်ၸဝ်ႈဢသႃႇၵီႇ ပုင်ႇသၢၼ်ႇတၢၼ်ႇႁၢင်ႈၽၢင် လွင်ႈၵႂႃႇလွင်ႈပႆၼႆႉ ၶႅမ်ႉလႅပ်ႈလီလူလီတူၺ်း ဢမ်ႇမိူၼ်ရႁၢၼ်းၶဝ် ၸုမ်းပရပိုၵ်ႈၶဝ် ဢၼ်မီးယူႇၼႂ်းမိူင်းယႃႇၸၵျူဝ်ႇၼၼ်ႉ မၼ်းဝႃႈ ရႁၢၼ်းပႃးၼႆႉ တေပဵၼ်ၸဝ်ႈထွတ်ႈၸဝ်ႈမျႃႉလူၺ်ႈၼႆ။ ပေႃးၼႆၵေႃႈ တေပႂ်ႉလွင်းသွမ်းမၼ်းၸဝ်ႈၼႂ်ၼိုင်ႈၼႆႉ တႃႇၼႂ်ၼိုင်ႈၼႆႉ ႁႅၼ်းၶဝ်ႈသွမ်းၽၵ်းသွမ်းပႂ်ႉဢၼ်ၼႆႉ ႁႂ်ႈပေႃးၵုမ်ႇၵိၼ်တႃႇၼိုင်ႈ လုမ်းလုမ်းၼၼ်ႉ ႁႅၼ်းလႆႈ ပေႃးႁႅၼ်းဝႆႉဢဝ်ၼႆ ၸဝ်ႈဢသႃႇၵီႇၽႅဝ်မႃးၼႆႉ ပၢင်းၸဝ်ႈဢသႃႇၵီႇၵိုတ်း ပေႃးၵိုတ်းယဝ်ႉၼႆ ႁပ်ႉဢဝ်သပဵတ်ႈသေ ဢဝ်ၶဝ်ႈသပဵတ်ႈၼႆႉ လွင်းသႂ်ႇၼႂ်းဝၢတ်ႇသေ ဢဝ်ၵႂႃႇယုၵ်ႉဢၢပ်ႇၵၢပ်ႇသႂ်ႇၼႂ်းမိုဝ်းၸဝ်ႈဢသႃႇၵီႇ။ ၵဝ်ၶႃႈလႆႈလူႇလႆႈတၢၼ်းၶဝ်ႈၽၵ်းတီႈၸဝ်ႈႁဝ်းၼႆႉယိုင် တြႃးဢၼ်ၸဝ်ႈလႆႈၼၼ်ႉ တြႃးလီ တြႃးမျၢတ်ႈ တြႃးပရိယတ်ႉ တြႃးပရိပတ်ႉ တြႃးပရိဝေႇထ တြႃးဢၼ်လႂ်ၵေႃႈယဝ်ႉၼႆႉ ႁႂ်ႈၵဝ်ၶႃႈလႆႈ ႁႂ်ႈၵဝ်ၶႃႈႁူပ်ႉ ႁႂ်ႈၵဝ်ၶႃႈၺႃး ၽႂ်းၽႂ်းၵမ်းလီၶႃႈ ဢမ်ႇမုင်ႈမွင်းတွၼ်းတႃႇသင် ၸဝ်ႈႁဝ်းပဵၼ်ၸိူင်ႉႁိုဝ် ႁႂ်ႈၶႃႈလႆႈပဵၼ်ၸိူင်ႉၼၼ်လီၵမ်းၶႃႈၼႆႉ ဢဝ်လူႇလွင်းသႂ်ႇယဝ်ႉၼႆႉ ၶဝ်ႈၽၵ်းတႃႇၼိုင်ႈ ပေႃးဝႃႈလႆႈလူႇလွင်းၶဝ်ႈၽၵ်းတႃႇၼိုင်ႈယဝ်ႉၼႆႉ ၸဝ်ႈဢသႃႇၵီႇလႆႈမိူဝ်းၸူမ်းၵိၼ်ဢိမ်ႇၵိၼ်တဵမ် ပဵင်းၸႂ်ပဵင်းၶေႃးယဝ်ႉၼႆႉၵေႃႈ ဢႅင်ႇၵူႇလႃႉၼၼ်ႉ ဢမ်ႇႁိုင်ၼၢၼ်းတၢႆၵႂႃႇၼႆႉၼႃႇ။ ပေႃးတၢႆၵႂႃႇၼႆႉ ပေႃးဝႃႈၽြႃးပဵၼ်ၸဝ်ႈလႆႈႁူၵ်းဝႃႇမႃးၼႆႉ ၽြႃးပဵၼ်ၸဝ်ႈၶိုၼ်ႈမိူဝ်းႁေႃးဢၽိသမႃႇတြႃးမိူင်းၽီ ဢႅင်ႇၵူႇလႃႉလႄႈတင်း ဢိၼ်ႇတၶုၼ်ၽီၼႆႉ ၶဝ်ႈမႃးၸွမ်းၵၼ် ပဵင်းၵၼ် ၶဝ်ႈမႃးၸီႉၸိမ်ႇ ႁၢင်ႈႁေႃၶႃၵေႃႈ တင်းယႂ်ႇတၢၼ်ႇၵၼ် ၸိူင်ႉၼင်ႇၶႃၵေႃႈ တင်းယႂ်ႇတင်းၼမ်ၶႃမိူၼ်ၵၼ် ႁၢင်ႈၽၢင်ၶႃၵေႃႈမိူၼ်ၵၼ် မႃးၼင်ႈႁိမ်းၽြႃးပဵၼ်ၸဝ်ႈ။ ပေႃးမႃးၼင်ႈႁိမ်းၽြႃးပဵၼ်ၸဝ်ႈယဝ်ႉၼႆၸိုင် ၽီၶဝ်ၼၼ်ႉ ထုင်းၸၢမ်ႇလေႃးၵ မိူင်းၵူၼ်းၼႆႉ မိူၼ်ၵၼ်မူတ်း တင်းၽီလႄႈၵူၼ်းၼႆႉၼႃႇ။ ၵေႃႉလႂ်ယႂ်ႇၶဝ်ႈမႃး ၵေႃႉလဵၵ်ႉၼၼ်ႉ သုတ်ႈပၢႆႈဢွၵ်ႇၵႂႃႇၼႃႇ တေလႆႈပဵၼ်ၸိူင်ႉၼၼ်ၼႃႇ။ ၵူၼ်းၼၼ်ႉၼႆႉၵေႃႈ ပဵၼ်ဝႃႈ ၵေႃႉလႂ်ယႂ်ႇၶဝ်ႈမႃး ၵေႃႉယႂ်ႇၶဝ်ႈမႃး ဢၼႃႇယႂ်ႇ တၶူဝ်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ ၸိုဝ်ႈယႂ်ႇ သဵင်ယႂ်ႇၶဝ်ႈမႃးၼႆႉ ၵေႃႉၸိုဝ်ႈလဵၵ်ႉ သဵင်ယႂ်ႇ ၵၢမ်ႇလဵၵ်ႉ မုၼ်လဵၵ်ႉၼၼ်ႉ ၸိုဝ်ႈလဵၵ်ႉၵၼ်လႄႈ သုတ်ႈၶၢႆႉဢွၵ်ႇပႆၼႆႉ ႁဵတ်းၸိူင်ႉၼၼ်ၼႃႇ။ ทีนี้ มาถึงเมื่อสมัยครั้งของพระสัมมาสัมพุทธเจ้าของเรา เมื่อ 103 ปีของเมืองกบิลพัสดุ์เนาะ กบิลพัสดุ์ตั้งมาได้ 103 ปีนั้น ปีนั้นพระสัมมาสัมพุทธเจ้าได้เสด็จเข้ามายังเมืองราชคฤห์ ในครั้งนั้นท่านพระอัสสชิเนาะ พร้อมกับพระบริวารได้เดินทางบิณฑบาตอยู่ในเมืองราชคฤห์ มีเศรษฐีคนหนึ่งชื่ออิงตะนะ อิงตะเป็นพ่อค้านะฮะ เป็นเศรษฐี ได้เดินทางมาในเมืองนั้นเช่นกัน ได้มาพบเห็นพระอัสสชิแล้วก็มีความศรัทธาเลื่อมใสในจริยาวัตรของท่านพระอัสสชิ ดังนั้นจึงเข้าไปนะ ขอรับบาตรจากท่านพระอัสสชิมา แล้วนำเอาอาหารภัตตาหารต่างๆ ใส่ในบาตรแล้วกลับไปถวายพระอัสสชิ เมื่อถวายพระอัสสชิแล้ว เสร็จ พ่อค้าชื่ออิงตะเนี่ยก็ตั้งจิตอธิษฐานขอนะว่า ด้วยกุศลอานิสงส์ที่ข้าพเจ้าได้ถวายภัตตาหารแก่ท่านนี้ ขอให้ข้าพเจ้าจงได้รู้ธรรมนะ ธรรมทุกอย่างที่ท่านได้รู้ได้ประพฤติปฏิบัติมาทั้งหมดนั้น ขอให้ข้าพเจ้าได้รู้ได้ประพฤติปฏิบัติเหมือนอย่างที่ท่านได้รู้ได้ประพฤติปฏิบัตินั้นด้วยเถิดนะ อธิษฐานเอาธรรม เมื่อเป็นอย่างนั้นแล้ว ต่อมาไม่ช้าไม่นาน พ่อค้าชื่ออิงตะเนี่ยก็ตายลง เมื่อตายลงก็ไปเกิดเป็นเทวดาอยู่บนสวรรค์ ในครั้งนั้นหลังจากที่พระพุทธองค์บรรลุธรรมได้ 6 ปีแล้ว พระพุทธองค์ก็เสด็จขึ้นไปแสดงธรรมบนสวรรค์นะ เมื่อพระพุทธองค์เสด็จขึ้นไปแสดงธรรมบนสวรรค์นั้น บรรดาเทวดาต่างๆ ก็มาเฝ้าฟังธรรม เทวดาอิงตะนี้กับเทวดาอังกุระเนี่ยก็มาเฝ้าฟังธรรมเหมือนกัน เทวดาอังกุระกับเทวดาอิงตะหน้าคล้ายกัน มีลูกน้อง มีบริวาร มีวิมานต่างๆ เหมือนกัน คล้ายๆ กัน เพราะทำทานมาเหมือนกัน ทีนี้เมื่อมานั่งรอฟังธรรมจากพระพุทธเจ้านั้น ปรากฏว่าบรรดาเทวดาทั้งหลายก็พากันมาจำนวนมากมาย เป็นเทวดา ธรรมดาของเมืองเทวดาก็คล้ายๆ กับเมืองคนนี่แหละ ถ้าเทวดาที่มีบุญญาธิการใหญ่ มีบุญใหญ่ มียศใหญ่นะ มาถึง เทวดาที่มีบุญน้อย มี กำลังบุญน้อยก็จะต้องถอยหลังให้เนาะ ให้เทวดาที่มียศมีบุญบารมีใหญ่กว่าเนี่ย อยู่ข้างหน้า อย่างนี้ตามลำดับลำดับ เมื่อเป็นอย่างนี้แล้ว เดี๋ยวหลวงพ่อจะเล่าต่อไป ပေႃးႁဵတ်းၼၼ်ၼႃႇ မၼ်းၼႆႉ ယိင်းသုတ်းၽၢႆႇၼႆႉ ဢိင်တၢၼ်ႇၼၼ်ႉၼႃႇ ၼင်ႈဢဝ်တီႈႁိမ်းၽြႃးပဵၼ်ၸဝ်ႈ တူဝ်ၽြႃးပဵၼ်ၸဝ်ႈ ႁေႃးတြႃးၸိူဝ်းၼႆႉၼႃႇ မၼ်းၼႆႉ သုတ်းၶၢႆႉဢွၵ်ႇၵႂႃႇၼႆႉ တူဝ်ၽြႃးပဵၼ်ၸဝ်ႈ ႁေႃးတြႃးသုတ်းယဝ်ႉၼႆႉ ဢိင် ဢၢင်ႇၵူႈလႃႉ ၶုၼ်ၽီၼႆႉ ယၢၼ်ၽြႃးပဵၼ်ၸဝ်ႈ ၵႂႃႇမီးယူႇၸၼႃႇၼိုင်ႈၼႃႇ ၵႂႃႇမီးယူႇၼေႃႈ ပိူၼ်ႈၼႆႉ ႁဵတ်းသင်လႃႇၼႆႉ ဢၼ်လူႉၽၢၼ်ႇၽုင်းတၶူဝ်းမၼ်း မိူဝ်ႈမၼ်းလူႇမၼ်းတၢၼ်းၼႆႉၼႆၵေႃႈ မီးသိၼ်မီးထမ်း တဵမ်တဵမ်ထူၼ်ႈထူၼ်ႈၵေႃႈ ဢမ်ႇၼႃႇ။ တႃႇၼႂ်းသႃႇသၼႃႇၵေႃႈ သမ်ႉဢမ်ႇၸႂ်ႈ။ သမ်ႉပဵၼ်တႃႇၼ ယွၼ်းဢဝ်ဝူတ်ႈလူင်ႁေ တႃႇၵိူတ်ႇၸဵပ်းတၢႆႁေ မုင်ႈမွင်းဢဝ်ၸေးၸိမ်ႇၽီ ၸေးၸိမ်ႇသၢင် ႁႂ်ႈမိူၼ်ၼႆၼႃႇ ၶုၼ်ၽီပႂ်ႉမႆႉၼၼ်ႉၼႃႇ မုင်ႈမွင်းဢဝ်ၸေးၸိမ်ႇသၢမ်သၢင်ႁေ ႁဵတ်းသၢင်ႈႁၢင်ႈပွင် ငိုၼ်းမၼ်း ဢၼ်မၼ်းလႆႈမႃးၼႃႇ ငိုၼ်းၵႃႉငိုၼ်းၶၢႆလႄႈ ငိုၼ်းၵူႈသမ်ႇၵူႈပိူင် ၵႃႈၵွင်ႈၵႃႈၵၢင်ႇ ၵႃႈႁွၵ်ႇၵႃႈလၢပ်ႇ ၵႃႈလႅဝ်း ၵူႈသမ်ႇၵူႈပိူင် ဢၼ်မၼ်းလူႇမၼ်းတၢၼ်းၼႆႉ ငိုၼ်းၵေႃႈဢမ်ႇၸႅတ်ႈ တႃႇၼၵေႃႈဢမ်ႇၸႅတ်ႈ ဢလူႇၶၢမ်ႇမၼ်း ပုၵ်ႉၵူဝ်ႇမၼ်းၼႆႉၵေႃႈ ဢမ်ႇၸိုၼ်ႈဢမ်ႇပွတ်ႇဢမ်ႇမူတ်းဢမ်ႇသႂ်ၼႆႉ ၸေႇတၼႃႇမၼ်းၼႆႉၵေႃႈ မၼ်းမုင်ႈမွင်းတွင်းတႃၶႂ်ႈၵေႃႈ ဢမ်ႇၸိုၼ်ႈဢမ်ႇပွတ်ႇဢမ်ႇမူတ်းဢမ်ႇသႂ် ပဵၼ်ဢၼ်ၵဝ်ႇသဝ်းဝႃႈမွင် သၢမ်ပိူင်သၢမ်ပႃးလႄႈ ပေႃးဝႃႈ ၽီတၶူဝ်းယႂ်ႇၶဝ် ၶဝ်မႃး မၼ်းလႆႈသုတ်းပၢႆႈ သုတ်းပၢႆႈပိူၼ်ႈၵႂႃႇ ယၢၼ်ပိူၼ်ႈၵႂႃႇ ၵမ်းၼႆႉသုတ်းမႃးၼႆႉ မီးယၢၼ်ၽြႃးပဵၼ်ၸဝ်ႈၵႂႃႇ ယူႇၸၼႃႇၼိုင်ႈၼႆႉ ဢၼ်ၵူႈလႃႉၶုၼ်ၽီၼၼ်ႉၼႆႉ ဢိၼ်ႇတၶုၼ်ၽီၼၼ်ႉၵေႃႈ ပိူၼ်ႈလႆႈလူႇၺႃး ၸဝ်ႈဢသႃႇၸီႇ ရႁၢၼ်းတႃႇ ၵေႃႉထီႉႁႃႈၼႃႇ ၽြႃးပဵၼ်ၸဝ်ႈ ၵေႃႉထီႉႁႃႈ ၵမ်းၼႆႉ သုတ်းၵေႃႉထီႉႁႃႈၼၼ်ႉၼႆႉ ၵေႃႉထီႉၼိုင်ႈ ထီႉသွင် ပဵၼ်ၵေႃႉထီႉၼိုင်ႈၼႆႉ ပဵၼ်ၽြႃးပဵၼ်ၸဝ်ႈ ၵုၼ်ႇတိၺ ထီႉသွင်ၼႆႉ ၸဝ်ႈဝပ ၵေႃႉထီႉသၢမ်ၼႆႉ မႃႇၼၼ်ႇ ၵေႃႉထီႉသီႇ ၽတ်ႉတိယ ၵေႃႉထီႉသီႇ ၽတ်ႉတိယ ၵေႃႉထီႉႁႃႈ ပဵၼ်ဢသႃႇၸီႇၼႆႉ ပဵၼ်ရႁၢၼ်းတႃႇ ၵေႃႉထီႉႁႃႈ ၽြႃးပဵၼ်ၸဝ်ႈၼၼ်ႉၼႃႇ။ ၵမ်းၼႆႉ သုတ်းမႃး မၼ်းလႆႈလူႇလႆႈတၢၼ်း ရႁၢၼ်းတႃႇၸဝ်ႈပႃးၼၼ်ႉၼႆႉ ရႁၢၼ်းတႃႇၼႆႉၵေႃႈ ပဵၼ်ပုင်ႇၺ ၶိတ်ႉတမ်ႇ လေႃးၵၸႃႇတိၼႆႉ တႃႇၼမၼ်းၼႆႉၵေႃႈ မၼ်းႁဵတ်းဢဝ် ၼႂ်းတိၼ်ၼႂ်းမိုဝ်း ၼႂ်းႁႆႈၼႂ်းသူၼ်ၼႂ်းၼႃး မၼ်းလႆႈမႃးၼႆႉ ၸေႇတၼႃႇမၼ်းၼႆႉ သမ်ႉလီသမ်ႉမျၢတ်ႈ သမ်ႉယွၼ်းဢွၵ်ႇပူၼ်ႉမူၼ်ႉလူၺ်ႈ သမ်ႉယွၼ်းဝတ်ႉတုၶၵၢၼ်ၸႂ်ၼႆႉ မၼ်းမီးဢင်ႇၵႃႇလၵ်ႉၶၼႃႇ သၢမ်ပိူင်ၼႆႉ တၶူဝ်းမၼ်းယႂ်ႇ မၼ်းလႆႈၶၢႆႉတီႈၼႆႉ ယူႇတီႈၼၼ်ႈၼႆႉ တူဝ်ၽြႃးပဵၼ်ၸဝ်ႈ ႁေႃးတြႃးယဝ်ႉ တူဝ်လီငၢမ်းၼႆလႄႈ ထိုင်သၽေႃးတြႃး မၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ် ပဵၼ်ဢရိယႃႇၵႂႃႇၼႆႉ ၵုလၼၼ်ႉၼႆႉ ပဵၼ်ပုထုၸၼ်ႇ မီးယူႇတူဝ်မိူဝ်ႈလဵဝ်ၼႆၼႆႉ။ ทีนี้เมื่อเทวดาที่มีบุญญาธิการมากมา ท่านอังคุระเนี่ยก็ต้องเลื่อนถอยหลังไป ถูกเบียดถอยไป ถอยไป ถอยไป จนในที่สุด ၵမ်းၼေႃႈ ထွမ်ႇတြႃးၵၼ်ၼေႃႈ จนในที่สุด เมื่อถึงเวลาที่ฟังธรรมอยู่นั้น ท่านเทวดาที่ชื่ออิงตะนั้น ก็นั่งฟังธรรมอยู่ใกล้พระพุทธเจ้านั่นน่ะ ไม่ได้เคลื่อนย้ายไปไหน แต่เทวดาที่ชื่ออังคุระนั่นน่ะ ถูกเบียดถอยหลังไป ถอยหลังไปด้วยเทวดาที่มีบุญญาธิการมากกว่าเนี่ย ห่างจากพระพุทธเจ้านะ หลังจากพระพุทธเจ้าแสดงธรรมเสร็จแล้วเนี่ย ห่างจากพระพุทธเจ้าไปตั้ง 1 โยชน์เนาะ ถูกเบียด บุญบารมีไม่ถึงนะ ไม่ใหญ่พอ ทีนี้ที่เป็นอย่างนี้เพราะอะไร หลวงพ่อก็ได้บอกว่า ที่เป็นอย่างนี้ เพราะว่าเทวดาอังคุระนั้นมา เทวดาอิงตะนั้นน่ะ ทำทานด้วยความ เทวดาอังคุระก่อน เทวดาอังคุระนั้นทำทานด้วยความที่ไปเห็นตัวอย่างรุกขเทวดา ในการทำทานสมัยนั้นก็ไม่ได้พบพุทธศาสนา ไม่ได้พบพระพุทธเจ้า ไม่ได้พบพุทธศาสนา ก็จึงไม่รู้ว่าทำทานอย่างไรถึงจะถูกต้อง ก็ทำทานไปเป็นทานเพื่อเป็นไปในวัฏฏะสงสาร เมื่อทำทานเพื่อเป็นไปในวัฏฏะสงสารอย่างนั้น ผลของทานนะ การของทานที่ได้มา แล้วก็ผู้รับทานนะ ผลของทานที่ได้มานั้นก็ไม่บริสุทธิ์ เพราะได้มาจากการค้าขายศาสตราวุธ ค้าขายเครื่องของมีคม ของที่มันผิดศีลห้าทั้งหลายมา ผสมปนเปกันไป แล้วเอามาทำทานนะ แล้วเมื่อทำทานแล้วผู้ที่จะรับทานนั้นก็ไม่ใช่ผู้บริสุทธิ์ เป็นผู้เดินทางสัญจรไปมา ไม่ใช่พระอริยเจ้า อันที่สามนั้น เมื่อทำทานแล้วก็ปรารถนาขอให้ได้รับความสุขเหมือนอย่างรุกขเทวดานั้น ขอให้ได้มีความสุขความสบาย มันเป็นความปรารถนาที่จะวนว่ายอยู่ในวัฏสงสารนั่นเอง เมื่อเป็นอย่างนั้นแล้ว เมื่อมาเกิดเป็นเทวดา บุญญาธิการ บุญญาภิสมภารของตนเอง จึงมีน้อยนะ มีน้อย ในส่วนทางตรงกันข้ามนั้น ท่านเทวดาอังคุระ ท่านเทวดา ဢိင်ႇတၼၼ်ႉ ท่านได้พบพระอัสสชิ เป็นนาบุญอันประเสริฐ เพราะเป็นพระอรหันต์ ของทานที่ท่านเตรียมมานั้นก็เป็นของทานที่ได้จากการค้าขายด้วยความสุจริตด้วยตัวเองนะ เป็นทานที่บริสุทธิ์ ได้ผู้รับก็เป็นบริสุทธิ์ แล้วความปรารถนาหลังจากที่ให้ทานนั้นปรารถนาว่าขอให้ได้ธรรม อย่างที่พระอัสสชิได้ นั้นก็เป็นความปรารถนาที่บริสุทธิ์ที่ประเสริฐ เมื่อเป็นอย่างนั้นตายลง ก็ได้ไปเกิดเป็นเทวดาที่มีบุญญาธิการสูงยิ่งนัก บุญญาธิการสูงยิ่งนัก เมื่อไปฟังธรรมจากพระพุทธเจ้านั้น จึงปรากฏว่าไม่ได้เคลื่อนย้ายไปที่ไหนเลยนะ ทีนี้ความที่ได้ทำทานกับพระอัสสชินั้นเป็นอย่างไร หลวงพ่อก็ได้เล่าต่อไปอีกว่า พระอัสสชินั้นเป็นพระอรหันต์องค์ที่ห้าที่อุบัติขึ้นในโลกนะ ยกเว้นพระพุทธเจ้าแล้วท่านเป็นองค์ที่ห้า พระอรหันต์ที่เกิดองค์แรกนั้นคืออะไร ต่อจากพระพุทธเจ้าก็คือ พระอัญญาโกณฑัญญะ วัปปะ ภัททิยะ มหานามะ อัสสชิเนาะ โกณฑัญญะ นั่นแหละ เรียงห้าองค์อะนะ พระอัสสชิเป็นองค์สุดท้าย เป็นองค์ที่ห้า เป็นนาบุญอันประเสริฐ เป็นพระอริยเจ้า เป็นพระอรหันต์เนาะ อันนี้ก็จึงมีผลต่างกัน มีตัวอย่างให้เห็น ซึ่งเล่าไว้ในพระสูตร เรื่องของเทวดาอังคุระ และเรื่องของเทวดาอินตะ ดังที่ได้กล่าวมานี้ ဢၼ်ဝႃႈ ၽြႃးပဵၼ်ၸဝ်ႈႁေႃးဝႆႉဝႃႈ မိူဝ်ႈၵႆႈၼႆႉ ပရိၵႃႇတေႃး ဝိသုတ်ႉထိယႃႇၼႆႉ တႃႇၼတေႃး ဝိသုတ်ႉထိ ဢၼ်ဝႃႈၼၼ်ႉ တႃႇၼၵေႃႈ ၸိၼ်ႈပႅတ်ႈမူတ်းသႂ် ဢလူႇၶၢမ်ႇၵေႃႈ ၸိၼ်ႈပႅတ်ႈမူတ်းသႂ်ၼႆ ဢိင်ႇတၶုၼ်ၽီၼႆႉ တႃႇၼမၼ်းၵေႃႈ ၸိၼ်ႈပႅတ်ႈမူတ်းသႂ်ၼႃႇ ဢလူႇၶၢမ်ႇပုၵ်ႉၵူဝ်ႇမၼ်းသမ်ႉၼႆႉ လုတ်ႇပႃး ၺႃးရႁၼ်းတႃႇ တႃႇၶဝ်ႈၽၵ်းတႃႇလဵဝ်ၵူၺ်း လႆႈမႃးပဵၼ်ၶုၼ်ၽီဢိင်ႇတ မီးၼႂ်းမိူင်းၽီပုၼ်ႉ။ ၵမ်းလိုၼ်းသုတ်းမႃးၼႆႉ သမ်ႉဢွၵ်ႇပူၼ်ႉဝူတ်ႈ သမ်ႇသရႃႇဢူင် ဢပႄႇသီႇၽုင်ႇ မိူင်းၵူၼ်း လႆႈၶိုၼ်းမႃးတႄႇမႃးပဵၼ်ၼႆႉ တီႈလဵဝ်ၼႆႉ ပၢၼ်ၼႂ်းမိူင်းၽီ ၼႂ်းမိူင်းသၢင်ၵေႃႈ ဢမ်ႇႁူႉလႆႈၶိုၼ်ႈၵႂႃႇတၢင်းၼိူဝ်တိၵ်းတိၵ်းၼႆၼႃႇ။ ဢင်ႇၵုလၼၼ်ႉၵေႃႈ ပိူဝ်ႈမၼ်းၼႆႉ ဢမ်ႇၺႃးၼႂ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈ တႃႇၼမၼ်းလူၺ်ႈ ယွၼ်းဢဝ်ဝူတ်ႈ ယွၼ်းၶၢမ်ႇဝူတ်ႈၶၢမ်ႇတၢမ်ႇ ယွၼ်းပဵၼ်သထေး ယွၼ်းပဵၼ်ၶုၼ်ၽီ ၶႂ်ႈလီၶႂ်ႈမျၢတ်ႈ ၶႂ်ႈၶၢမ်ႇၸႃႉ လေႃးၵၸိတ်ႉၸိမ်ႇၶျၢမ်းၸႃႉၼႆႉ တႃႇၼၵေႃႈ ဢမ်ႇၸိၼ်ႈပွတ်ႇမူတ်းသႂ် ပဵၼ်ၵူၼ်းၵႃႉၵူၼ်းၶၢႆ ၵႃႈမၼ်းၵႃႈၵွင်ႈ ၵႃႈၵၢင်ႇ ၵႃႈႁေႃႇ ၵႃႈလၢႆ ၵူႈသႅမ်ႇၵူႈပိူင် ၵႃႈလႆႈၵႃႈၺႃးၼၼ်ႉ လႆႈမႃးတႃႇၼ ၵူႈသႅမ်ႇၵူႈပိူင် လႆႈလူႇလႆႈတၢၼ်းၼၼ်ႉ တႃႇၼၵေႃႈ ဢမ်ႇၸိၼ်ႈပွတ်ႇမူတ်းသႂ် ဢလူႇၶၢမ်ႇပုၵ်ႉၵူဝ်ႇမၼ်းၼႆႉၵေႃႈ ဢမ်ႇၺႃး ၼႂ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉ ၵတ်ႉသင်လႄႈ ဢရိယႃႇ ယႃႇၽူႈဝႃႈ မၵ်ႉဢႃႇၸႃႇရ မၵ်ႉလွင်ႈဢရိယႃႇ ၶဝ်ၸဝ်ႈၵူၺ်းၵေႃႈ တေႃႇဢမ်ႇႁူႉဢမ်ႇၺႃးၼႆႉ လႆႈမိူဝ်းပဵၼ်ၶုၼ်ၽီ ၶၢင်ႉၶမ်မဵဝ်းတူဝ် မိူဝ်ႈလဵဝ်တႄႉ ၶူဝ်းၵေႃႈ လႄႇၵေႇမၢင်ၼႆႉ 1 ဝၼ်း 620,000 ပီ သမ်ႉ တႃႇလဵဝ်ၵူၺ်း ၶဝ်ႈတႃႇလဵဝ်ၵူၺ်းၼႆႉ မၼ်းၵႂႃႇၵၼ်ၵႃႈႁိုဝ်ၼိုင်ႈၼႃႇ ႁဝ်းၵူႈၵေႃႉၵူႈၵူၼ်း လူဝ်ႇပွင်ႇၸႅင်ႈလႅင်းၸႂ်။ ทีนี้ เพราะฉะนั้น ดังที่พระสัมมาสัมพุทธเจ้าได้ตรัสเป็นบาลีดังที่ได้กล่าวมา ซึ่งสรุปความว่า ถ้าของทานนั้นได้มาโดยบริสุทธิ์ ผู้รับทานนั้นก็เป็นผู้บริสุทธิ์ ความตั้งเจตนาหลังจากที่ได้รับทานนั้น ก็เป็นเจตนาที่บริสุทธิ์ มุ่งหมายเพื่อจะให้พ้นจากวัฏสงสารความเวียนว่ายตายเกิดอย่างนี้ เหมือนอย่างตัวอย่างของท่านอิงตะ พ่อค้าอิงตะนี้ เมื่อเป็นอย่างนี้แล้ว ผลที่ได้รับมันก็จึงมีผลมาก มีอานิสงส์มาก เพราะท่านอิงตะเนี่ยถวายภัตตาหารเพียงแค่บาทเดียว แต่กลับปรากฏว่าให้ผลอันยิ่งใหญ่ มีบุญญาธิการอันยิ่งใหญ่ ดังตัวอย่างที่ยกมา ส่วนท่านอังกุระนั้นได้ให้ทานเป็นเวลาตั้ง 20,000 ปี วันหนึ่ง 600,000 600,000 เนาะ แต่ว่าความที่ได้ให้ทาน ทานนั้นก็ไม่บริสุทธิ์ ได้มาจากการค้าขายที่มันผิดศีลผิดธรรมบ้าง ที่ถูกบ้างผิดบ้างเนี่ย ผสมผสานกันไป ทานก็เลยไม่บริสุทธิ์ ผู้รับที่บริสุทธิ์ก็ไม่มี อย่าว่าแต่พระอริยเจ้าเลย แม้แต่ผู้ที่เตรียมจะเป็นอริยะ มัคคาจาระอริยะ รองอริยะทั้งหลายนี้ก็ยังไม่มี เพราะในสมัยที่ท่านเกิดนั้นไม่ได้พบพุทธศาสนา ไม่ได้พบพุทธเจ้า เพราะฉะนั้นทานของท่านไม่บริสุทธิ์ ผู้รับที่บริสุทธิ์ก็ไม่มีที่จะรับ แล้วเมื่อรับแล้วท่านก็ไม่รู้ว่าจะตั้งอธิษฐานอย่างไร มันถึงจะได้ให้ผลสูง ท่านก็อธิษฐานเอาความที่จะได้มาเกิดสุขสบาย ในภพภูมิแห่งมนุษย์ เทวดา หรือเป็นพรหมอย่างนั้น เมื่อเป็นอย่างนั้นแล้ว ผลของอานิสงส์ของทานตั้ง 20,000 ปีนั่นน่ะ ก็ให้ผลนิดเดียว ให้บุญญาธิการนิดเดียว และถึงทุกวันนี้ท่านก็ยังเป็นปุถุชนอยู่ เป็นเทวดาเสวยสุขอยู่ในสวรรค์ แต่ท่านอินตะเนี่ย เมื่อได้ขึ้นไปฟังธรรมของพระพุทธเจ้าแล้ว หลังจากจบกระแสธรรมลง ท่านก็ได้ดวงตาเห็นธรรม เป็นอริยบุคคลขึ้นมา แล้วก็เวียนว่ายอยู่ข้างบน จนเดี๋ยวนี้ก็อาจจะได้บรรลุธรรมเป็นพระอรหันต์ไปแล้วก็ได้นะ อันนี้จึงเป็นตัวอย่างที่ดีมากในเรื่องของการให้ทาน ทานถ้าฉลาดมีปัญญา ทานถูกต้องบริสุทธิ์แล้ว เพียงนิดเดียวก็ให้อานิสงส์ยิ่งใหญ่มาก ทานที่ไม่ประกอบด้วยปัญญา ทำทานตั้ง 20,000 ปี ให้อานิสงส์นิดเดียว อันนี้ขอให้ท่านทั้งหลายได้เข้าใจ ၼႆႉ ၽြႃးပဵၼ်ၸဝ်ႈႁေႃးပၼ် မိူဝ်ႈဝၼ်းမိူဝ်းႁေႃးၽိတမႃႇမိူင်းၽီၼၼ်ႉ ၵမ်းလဵဝ်ၼႆႉၼႃႇ။ ပေႃးဝႃႈယၢင်ႇၼႆ ပေႃးဝႃႈၽြႃးပဵၼ်ၸဝ်ႈႁေႃးၼႃႇ ရႁၢၼ်းၶဝ်ၸင်ႇဢွၼ်ၵၼ်ထၢမ် ပေႃးဝႃႈဝႆႉ ပၢင်ပွႆးၽီၶဝ်ထွမ်ႇတြႃးယဝ်ႉ တူဝ်လီငၢမ်းၵႂႃႇ ၸင်ႇထၢမ်မႃး ဢႅင်ႇၵုလႃႉၼၼ်ႉ လႆႈၶၢႆႉၶႃၶဝ်မႃးၸွမ်းၵၼ် မိူဝ်ႈၵႆႈမႃးၼင်ႈဝႆႉထွမ်ႇတြႃး ၽြႃးပဵၼ်မႃးပဵင်းၵၼ် ယၢမ်းလဵဝ် ပွႆးတြႃးယဝ်ႉ တူဝ်ၵႂႃႇၵႂႃႇမိူဝ်းမီးယူႇၼွၵ်ႈ ပိူၼ်ႈယၢမ်ႈၽြႃးပဵၼ်ၸဝ်ႈယူႇ ၸၼ်ႉၼႃႇၼိုင်ႈ။ ဢိင်တႃႇၼႆႉၶႃႈ ၼင်ႈဢဝ်တီႈလဵဝ် ဢမ်ႇၶၢၼ်ႉႁဵတ်းသင်လႄႈ မၼ်းလႆႈပဵၼ်ၸိူင်ႉၼႆၼႆ ၽြႃးပဵၼ်ၸဝ်ႈၸင်ႇၶႆႈၶိုၼ်းလွင်ႈ သၢၵ်ႈသေႇလၵ်းထၢၼ်ၶႃ လႆႈႁဵတ်းမႃးၵၢၼ်တၢင်းလီ ၵွင်းမူးၵုသူဝ်ႇတႃႇၼ မိူဝ်ႈၶႃယူႇမိူင်းၵူၼ်းၼၼ်ႉၼႆႉ ႁေႃးလၢတ်ႈၼႄမႃးၸိူင်ႉၼင်ႇၼႆ။ ดังนั้น ข้อธรรมเรื่องนี้เนี่ย พระพุทธองค์ได้แสดงบนสวรรค์ ในวันที่แสดงธรรมให้แก่เทวดาวันนั้นเลยทีเดียว เมื่อเสร็จกระแสธรรมแล้ว บรรดาเทวดาทั้งหลายก็พากันมาถามเนาะ ว่าเทวดาอังกุระเนี่ย เมื่อเริ่มเข้ามาใหม่ๆ ก็มานั่งคู่กับเทวดาอินตะเนี่ย แต่ทำไมภายหลังถึงต้องถอยออกไปตั้งไกลตั้ง 1 โยชน์จากพระพุทธเจ้า ยกขึ้นมาถามพระพุทธเจ้า พระพุทธเจ้าจึงได้ยกข้อธรรมดังที่ได้กล่าวทั้งหมดเนี่ย ชาดกทั้งหมดเนี่ย กล่าวขึ้นมา บอกขึ้นมา แสดงขึ้นมาให้ฟัง ถึงอานิสงส์ของทานที่ประกอบด้วยปัญญา ไม่ประกอบด้วยปัญญา ทานของผู้ที่ได้พบพุทธศาสนากับผู้ที่ไม่ได้พบพุทธศาสนา คือทานนอกศาสนาเนี่ย มันให้ผลต่างกันอย่างนี้นะ တီႈၼႆႈတီႈႁူႉမၼ်းၼႆႉ တႃႇၼၼႂ်းသႃႇသၼႃႇ တႃႇၼၼွၵ်ႈသႃႇသၼႃႇ သီႇလၼႂ်းသႃႇသၼႃႇ သီႇလၼွၵ်ႈသႃႇသၼႃႇ သမထၼႂ်းသႃႇသၼႃႇ သမထၼွၵ်ႈသႃႇသၼႃႇၼႆႉ ဝိပသ်သၼႃႇၼႃႇ မီးၼႂ်းသႃႇသၼႃႇဢၼ်လဵဝ်ၵူၺ်းၼႃႇ မၼ်းမီးၼွၵ်ႈမီးၼႂ်းၼႃႇ မီးၼႂ်းသႃႇသၼႃႇဢၼ်လဵဝ်ၵူၺ်း ဝိပသ်သၼႃႇၼႆႉ မီးသဵၼ်ႈတၢင်းသဵၼ်ႈလဵဝ်ၵူၺ်း။ ၼႂ်းၵႃႈတြႃးသၢမ်မဵဝ်းၼႆႉ မီးတၢင်းသွင်သဵၼ်ႈသွင်သဵၼ်ႈ တၢင်းသဵၼ်ႈၼိုင်ႈ ပႆၼႂ်းသႃႇသၼႃႇၼႆႉ ယွၼ်းဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ် မုင်ႈမွင်း ႁွတ်ႈထိုင်တီႈ ဢမ်ႇလႆႈထဝ်ႈလႆႈပဵၼ်လႆႈတၢႆ ၼိပ်ႉပၢၼ်ႇၵတ်းယဵၼ်ၼႆႉ ၼၼ်ႉပဵၼ်ၼႂ်းတႃႇၼ သီႇလ သမထ ၼႂ်းသႃႇသၼႃႇၼႆႉ။ သမထ တႃႇၼ သီႇလ ၼွၵ်ႈသႃႇသၼႃႇသမ်ႉၼႆႉ မုင်ႈမွင်းဢဝ်ၸေးၸိမ်ႇၽီ ၸေးၸိမ်ႇသၢင် ၸေးၸိမ်ႇၵူၼ်း ၼွၵ်ႈသႃႇသၼႃႇ လႄႈ ၵိူတ်ႇၵဵတ်ႇၸဵပ်းတၢႆၼႆႉ ပေႃးပွင်ႇၸႅင်ႈလႅင်းၸႂ်ၵၼ်ၼႆယဝ်ႉၼႆႉ တေလႆႈမေႃႁဵတ်းတႃႇၼ ၼႂ်းသႃႇသၼႃႇၼႆႉ။ ดังนั้น เมื่อมาสรุปอีกทีหนึ่งนั้น ก็มีการให้ทานในศาสนากับการให้ทานนอกศาสนานะ การให้ทานนอกศาสนานั้นก็คือการให้ทานของผู้คนทั้งหลายในโลกเนี้ย จะนับถือศาสนาอะไร เชื้อชาติอะไรก็ตาม ผลของทานนั้นมันก็จึงแยกออกเป็นสองอย่างเนาะ เป็นทานในนอกศาสนา ก็คือการทานที่เป็นการให้ทาน การรักษาศีล การเจริญภาวนานอกศาสนา ก็ให้ผลในความที่จะได้ไปเวียนว่ายตายเกิด ไปเสวยสุขอยู่ในภพภูมิต่างๆ เท่านั้นเอง แต่ว่าการให้ทานในศาสนานั้น มันเป็นทานทั้งให้ทาน รักษาศีล เจริญสมถภาวนา หรือเจริญสมถภาวนา ที่เป็นไปเพื่อความที่จะให้หลุดพ้นจากทุกข์ความเวียนว่ายตายเกิด แต่เพียงถ่ายเดียว แล้วในทานในศาสนานั้นก็ยังมีวิปัสสนาภาวนา วิปัสสนาภาวนามีเฉพาะในพุทธศาสนาเท่านั้น เป็นการประพฤติเพื่อที่จะให้ถึงมรรคผลนิพพาน พ้นจากความเวียนว่ายตายเกิดแต่เพียงถ่ายเดียว อันนี้ก็คือเรื่องของทาน ศีล ภาวนาที่เป็นสมถภาวนาและวิปัสสนาภาวนา มันให้ผลให้อานิสงส์ดังที่ได้กล่าวมา သႃႇသၼႃႇဢၼ်ဝႃႈၼႆႉ ႁၵ်ႉႁူဝ်လူင်သႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ပိင်ႇၺႃႇၼႃႇ။ တုတိယမၼ်းပဵၼ်သင်ဢႃႈၼႆ တုတိယမၼ်းၼၼ်ႉ တူၼ်ႈလမ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ပဵၼ်သင် တူၼ်ႈလမ်းမၼ်းၼၼ်ႉ ပဵၼ်သင်ဢႃႈၼႆ ပဵၼ်သမထၽႃႇဝၼႃႇၼႆ ၵိင်ႇမၼ်း မၢၵ်ႇမၼ်း မွၵ်ႇမၼ်း သႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႃႇ ပဵၼ်တႃႇၼ ပဵၼ်သီႇလသႃႇသၼႃႇၼႆႉ မၼ်းပဵၼ်မႃးၸိူင်ႉၼၼ်ၼႆ ႁႂ်ႈပွင်ႇၸႅင်ႈလႅင်းၸႂ် ၼႂ်းၵႃႈသႃႇသၼႃႇၼႆႉ သၢမ်ဢၼ်ၼႆႉ ၵိင်ႇလႄႈသင် တူၼ်ႈလႄႈသင် ပေႃးဝႃႈမီးႁၢၵ်ႈမီးႁူဝ်မၼ်းၼႆ ၸင်ႇလႆႈပဵၼ်တူၼ်ႈ ပဵၼ်လႆႈၼႃႇ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈမီးႁၢၵ်ႈမီးႁူဝ် ၸင်ႇတေပဵၼ်မႃးတူၼ်ႈ၊ ၵွပ်ႈပိူဝ်ႈမီးတူၼ်ႈ ၸင်ႇတေပဵၼ်မႃးၵဵင်ႇ၊ ၵွပ်ႈပိူဝ်ႈမီးပိင်ႇၺႃႇလႄႈ ၸင်ႇတေပဵၼ်မႃးသမႃႇထိ၊ ၵွပ်ႈပိူဝ်ႈမီးသမႃႇထိ သိၼ်ၸင်ႇၵိၼ်ပွတ်ႇမူတ်းသႂ် ဝႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၼႃႇ။ ดังนั้นในเรื่องของศาสนาที่เป็นตัวพุทธศาสนานั้น สิ่งที่เป็นตัวรากเหง้าของพุทธศาสนาก็คือปัญญานั่นเองนะ ปัญญานี่เปรียบเหมือนราก เหมือนเหง้าของพุทธศาสนา ทีนี้สมาธินั่นเปรียบเหมือนต้นของศาสนา ศีลนั่นก็เปรียบเหมือนกิ่งใบของศาสนา เพราะฉะนั้นเมื่อหากว่าไม่มีรากเหง้าที่เป็นต้นตอของมันแล้ว ต้นของมัน กิ่งใบของมันจะเกิดขึ้นมาได้หรือ เพราะฉะนั้นถ้าหากไม่มีปัญญาแล้ว ศีลสมาธิที่มันจะดีขึ้นมา บริสุทธิ์ขึ้นมานั้น มันจะเป็นไปได้หรือไม่ มันจะเป็นไปไม่ได้อย่างนี้ เพราะฉะนั้นขอให้ท่านทั้งหลายจงเข้าใจความหมายของคำว่าศาสนานั้น มันมีราก มีต้น มีกิ่งก้านใบเป็นอย่างไรเนาะ มันเริ่มต้นมาจากปัญญา แล้วก็มาสมาธิ แล้วก็มาศีลเนาะ